ၸၼ်ပဵၼ် ၶၢဝ်းယၢမ်းလီ မီးမင်ႇၵလႃႇ တႃႇဝႃႇ သြႃႇတၵႃႇ။ ထႅင်ႈဝၼ်းၼိုင်ႈ ၵမ်ႈဢွၼ်တၢင်းသုတ်းၵေႃႈ ယုၵ်ႉမိုဝ်း ၼပ်ႉယမ် ပုတ်ႉထၽြႃးပဵၼ်ၸဝ်ႈ လႄႈ တြႃးတေႃႇၶမ်းသွၼ် ၽြႃးပဵၼ်ၸဝ်ႈ ႁူမ်ႈၵဝ်ႈသင်ႇၶႃႇ ဢရိယႃႇၶဝ်ၸဝ်ႈ လႄႈ သမုတိသင်ႇၶႃႇၸဝ်ႈတင်းလၢႆ ႁူမ်ႈပႃးသြႃႇသမႃး ၵုင်ႇပေႃႈမုၼ်မႄႈ ၽီႈလီၽီႈမႅတ်ႈၶဝ်ၸဝ်ႈတင်းသဵင်ႈတင်းလၢႆလႄႈ ၽီႈလီၽီႈမႅတ်ႈ ဢၼ်ယူႇလွမ်ထိင်းတူၺ်း ပႂ်ႉပႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁူမ်ႈၶဝ်ၸဝ်ႈ ၵၢၼ်ၸဝ်ႈၵျွင်း ၸဝ်ႈဝတ်ႉၸဝ်ႈဝႃး ၶဝ်ၸဝ်ႈတင်းသဵင်ႈတင်းလူင်တင်းလၢႆ တူၼ်တူဝ်ၶႃႈႁဝ်းၶဝ် ၵေႃႈယုၵ်ႉမိုဝ်း ၼပ်ႉယမ်ဢဝ်ၵုင်ႇဢဝ်မုၼ် ၸဝ်ႈၸဝ်ႈတင်းသဵင်ႈယူႇၼႆႉ။ လိူဝ်ၼၼ်ႉၵေႃႈ တီႈဢမ်ႇလီလိုမ်းလႆႈ ဢၼ်မီးၼမ်ႉၸႂ်မဵတ်ႉတႃႇ ၸႅၵ်ႇၶႂၢႆးပၼ် ႁႂ်ႈႁဝ်းႁႃး သြႃႇတၵႃႇ ပေႃးလႆႈထွမ်ႇငိၼ်း လိၼ်ႉထမ်းၶမ်းသွၼ် သဵင်ၵႂၢမ်းတႆးၼႆႉ ၵေႃႈ ဢၼ်ပဵၼ် ၽြႃးၶူး ဢၽိဝတ်ႉထၼဝိၶူမ်း ႁိုဝ်ဝႃႈ တူႇပိပၼ်ႇယုင်ႇ ဝတ်ႉပၵ်းတၢင်းၸရိူၼ်း တီႈလႆႈၸႅၵ်ႇၽႆႇ ၸႅၵ်ႇၽႄၶၢဝ်းယၢမ်းပၼ် ႁဝ်းႁႃး သြႃႇတၵႃႇ တီႈလႆႈထွမ်ႇလႆႈငိၼ်း သဵင်ၵႂၢမ်းတႆးယူႇ ၼႂ်းဝၼ်းၸၼ် ၵူႈဝၼ်းၸၼ် ဝၼ်းၸၼ်လႄႈ ဢၼ်ပဵၼ်ႁူင်းပွႆႇသဵင် လၢႆတီႈလၢႆတၢင်း တၢင်းၼႂ်းၵဵင်းမႆႇ လမ်းပုၼ်း လမ်းပၢင်း ႁူမ်ႈပၢင်း တၢင်းၵဵင်းႁၢႆး မႄႈၸွႆႇ လၢႆတီႈလၢႆတၢင်း ႁိုဝ်ဝႃႈ တၢင်းၽယဝ်း တၢင်းၼၢၼ်း တၢင်းလႂ် တီႈတၢင်းလႂ်ၵေႃႈလီ တီႈလႆႈ မီးၸႂ်မဵတ်ႉတႃႇ ဢဝ်ၶၢဝ်းယၢမ်းလီသေ လႆႈၸႅၵ်ႇၶႂၢႆးပၼ် ၸုမ်းၸိူဝ်းႁဝ်းႁႃး သြႃႇတၵႃႇတင်းလၢႆ ပၵ်းပိူင်လႆႈထွမ်ႇလႆႈငိၼ်းၵၼ် ၼႂ်းဝၼ်းမိူဝ်ႈၼႆႉ ၵေႃႈဢဝ်ၵုင်ႇဢဝ်မုၼ်ၼပ်ႉယမ် ဢမ်ႇမီးတီႈသုတ်းတီႈသဵင်ႈ။ ၵေႃႈၶၢဝ်းယၢမ်းလီ မီးမင်ႇၵလႃႇ ဝၼ်းမိူဝ်ႈၼႆႉၵေႃႈ ထိုင်မႃးယူႇ ၼႂ်းပီသႃႇသၼႃႇ 2564 သၵ်ႉၵရဵတ်ႈပီမိူင်းၵေႃႈ 1383 ၵူႈ မႅၼ်ႈၼႂ်းၵိင်ႇမၼ်ႇတႃႇဢုတု ၶၢဝ်းမႆႈ လိူၼ် 7 ဝၢႆးလွင်ႈၶၢႆႈလူင်းလႆႈမႃးယဝ်ႉ 12 ဝၼ်း ပဵၼ်ဝၼ်းတၼင်းၵလႃႇ ႁိုဝ်ဝႃႈဝၼ်းၸၼ် ၶၢဝ်းယၢမ်း 4 မူင်း ဝၼ်းမိူဝ်ႈၼႆႉၵေႃႈ လႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈဝၼ်းၼိုင်ႈ ၵၢမ်ႇလီသုၼ်ႇလီ ႁဝ်းႁႃး သြႃႇတၵႃႇၵေႃႈ ယင်း လႆႈဝႃႈမီးၶၢဝ်းယၢမ်းလီ တႃႇႁဝ်းႁႃး သြႃႇတၵႃႇ တီႈလႆႈမႃးထွမ်ႇမႃးငိၼ်းၵၼ်။ မိူဝ်ႈလႆႈထွမ်ႇလႆႈငိၼ်း သဵင်ၵႂၢမ်းတႆးၶဝ်ဝၢၼ်ယဝ်ႉၵေႃႈ ၶေႃႈသင်ႇၵႂၢမ်းသွၼ် သြႃႇသမႃး ပုတ်ႉထၽြႃးပဵၼ်ၸဝ်ႈ ၸိူဝ်းဢၼ်လႆႈ ၸီႉၼႄသဵၼ်ႈတၢင်း တႃႇႁႂ်ႈၽူႈလီ ယၢၼ်ပူၼ်ႉတၢင်းၶီ ၼႂ်းလေႃးၵတင်းလၢႆၼၼ်ႉၵေႃႈ ႁႂ်ႈႁဝ်းႁႃး သြႃႇတၵႃႇ ပေႃးလႆႈထွမ်ႇလႆႈငိၼ်း ၵဵပ်းဢဝ်ၵႂႃႇပဵၼ် တီႈသွၼ်တူဝ်သွၼ်ၸႂ် ႁႂ်ႈၸီႉၼႄသဵၼ်ႈတၢင်း တႃႇယူႇသဝ်းၼႂ်းသမ်ႇသႃႇရလေႃးၵတင်းလၢႆ ႁႂ်ႈပေႃးမိူၼ်ပိူၼ်ႈ ၸိူဝ်းဢၼ်ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် သိုဝ်ႈသႃႇၵႃႈၶဝ်တၢင်းၼႃႈၼၼ်ႉၼႆၵေႃႈ ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ယၢင်ႇတီႈဝႃႈ မီးယႂ်ႇမီးၼမ် ပေႃးဢဝ်ၵျၢမ်းမႃးၵေႃႈ မီးယူႇ 84,000 ၵျၢမ်း၊ ပေႃးမႃးၶႂၢႆးလၢႆးယွႆႈၵေႃႈ ႁႃတီႈဝႃႈ ပေႃးမီး ဢၼ်ပဵၼ် သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ လၢႆဢၼ်လၢႆမဵဝ်း လၢႆးႁေႃးၼႂ်းယုၵ်ႉၼႂ်းၼၢမ်ႇ လႆႈႁေႃးတႃႇႁႂ်ႈ သတ်ႉတဝႃႇတင်းလၢႆ လႆႈမီးၸိူဝ်ႉမၵ်ႉၸိူဝ်ႉၽူဝ်ႇ ႁိုဝ်ဝႃႈ လႆႈမီးပႃႇရမီႇတႃႇ တေလႆႈႁဵတ်းသၢင်ႈ မႁႃႇတႃႇၼၵုသူဝ်ႇ တႃႇလူႇတႃႇတၢၼ်း တႃႇၵျၢင်ႉတႃႇၵမ် လၢႆဢၼ်လၢႆမဵဝ်း ၼႂ်းပုတ်ႉထၽြႃးပဵၼ်ၸဝ်ႈႁဝ်းၵေႃႈ လႆႈၸီႉၼႄသဵၼ်ႈတၢင်း တႃႇၸဝ်ႈၸိူဝ်းပုတ်ႉထၽႃႇသႃႇ ၸိူဝ်းယုမ်ႇယမ်ၼႂ်းသႃႇသၼႃႇၶႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ တင်းၼမ်တင်းလၢႆၵေႃႈမီး။ ၵွပ်ႈပိူဝ်ႈၼၼ် ဝၼ်းမိူဝ်ႈၼႆႉၵေႃႈ ႁူဝ်ၶေႃႈတြႃး ၼီႇတၢၼ်း ႁူဝ်ၶေႃႈတြႃးၼၼ်ႉ ဝႃႈႁိုဝ်ၼႆ ႁူဝ်ၶေႃႈတြႃးဝၼ်းမိူဝ်ႈၼႆႉ လဵၼ်ႈၵႂၢမ်းယွႆႈဢမ်ႇလႆႈ မႆႈပိူၼ်ႈၸၢင်ႈၸပ်းႁဝ်း ၼႆဝႃႈ။ ဢၼ်ၼႆႉၵေႃႈ မီးတင်းသြႃႇသမႃးၶဝ်ၸဝ်ႈ ၵေႃႈလႆႈယွၼ်းဝႆႉမိူၼ်ၵၼ်ဝႃႈ မုၼ်ၸၢင်း မုၼ်ၸဝ်ႈၵႃႈတင်းၵူၼ်းမိူင်းၶဝ်ၼႃႇ ႁူဝ်ၶေႃႈတြႃးၸဝ်ႈႁဝ်း ႁေႃးလွင်ႈၸိူင်ႉႁိုဝ် ၶႅၼ်းတေႃႈ လၢတ်ႈၼႄတင်းမိူင်းႁေ ဢိတ်းၼိုင်ႈလူး ၼႆ။ ၼႆၵေႃႈ တေလၢတ်ႈၼႄႁူဝ်ၶေႃႈတင်းမိူင်းဢိတ်းၼိုင်ႈ မႃးတေမိူၼ်ၵၼ်ၵေႃႈဢမ်ႇႁူႉၼေႃႈ။ ဢၼ်ၼႆႉ တင်းၶူးပႃးဢႃႇၸၢၼ်ႇ ပိူၼ်ႈၶေႃမႃးဝႃႈ တူႈလုင်းဢူဝ်း ဢွၵ်ႇတၢင်းၽႃႇသႃႇပိုၼ်ႉတႆးယႂ်ႇ လႄႈၵေႃႈ ၶေႃဢထိပၢႆး မွၵ်ႇ ႁူဝ်ၶေႃႈထမ်း ၵဵဝ်ႇၵပ်းလွင်ႈသင် ဢၼ်ၼႆႉပဵၼ်ၶူးပႃးဢႃႇၸၢၼ်ႇပိူၼ်ႈဝႃႈ ၶေႃမွၵ်ႇၼႄၼိတ်းၼွႆႉ ဢၼ်ၼႆႉၵေႃႈၶေႃမႃးၼႃႇ။ ဢၼ်ၼႆႉၵေႃႈတေ ႁူဝ်ၶေႃႈထမ်း ထမ်ႇမ ႁူဝ်ၶေႃႈထမ်းၼႂ်းဝၼ်းၼႆႉၵေႃႈ မီးယူႇ ႁူဝ်ၶေႃႈထမ်းဝႃႈ ၵူၼ်းတီႈပၢၵ်ႇယွႆႈၼႆႉ လိူတ်ႇလွၼ်ႉ ႁွၼ်ႉၶဝ်ႈလႅဝ်တိတ်းလဝ်ႈ။ ဢၼ်ၼႆႉပဵၼ်ႁူဝ်ၶေႃႈထမ်ႇမ ႁူဝ်ၶေႃႈထမ်း တီႈတေသတႅင်းႁႂ်ႈသတ်ႉထႃးၺၢတ်ႈယူမ်းလႆႈၾင်းၼႂ်းဝၼ်းၼႆႉ။ ၼၼ်ႉၵေႃႈ တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼေႃႈ၊ ၵူၼ်းႁဝ်းၵေႃႈမိူၼ်ၵၼ် တႃႇတေယူႇသၢင်ႈၵိၼ်သဝ်းၼႂ်းလေႃးၵမိူင်းၶူင်းၵၢင်လူင်ၼႆႉ တႃႇႁႂ်ႈလႆႈၵတ်းယဵၼ်သိူဝ်းသႃႇ ယႃႇႁႂ်ႈပိူၼ်ႈလႆႈပွင်ႇလႆႈဝႃႈလႆႈၼႄ သမ်ႇမုၵ်ႉၸေးၶျေးသွမ်း ႁႃပႅတ်ႈတၢင်းၽိတ်းႁဝ်း မိူဝ်ႈၸၢၼ်ႈၸၢင်ႈၸင်းႁဝ်းၼႆႉ ၸိူဝ်းၼႆႉၸႃႉၵႃႈၼၼ်ႉ ႁဝ်းၵေႃႈ တေလႆႈမီးသဵၼ်ႈတၢင်း တႃႇယူႇတႃႇသဝ်း တႃႇလၢတ်ႈ တႃႇႁဵတ်း တႃႇပွင်ၼႂ်းလေႃးၵတင်းလၢႆၼၼ်ႉ ပိူၼ်ႈဝႃႈမီးယူႇ တင်းတူဝ်တင်းၸႂ်တင်းသူပ်း ႁဝ်းတေလႆႈထိင်းဢိင် တေလႆႈႁူတႃတိၼ်မိုဝ်း ဢိင်တေလႆႈတင်းတူဝ်တင်းၸႂ်။ သင်ပဵၼ်ၵႂၢမ်းတႆးႁဝ်းၵေႃႈ ၵွႆးလီဝႃႈၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႂ်းၵႃႈၵမ်ႇလူင်သၢမ်ပိူင်သၢမ်ပႃး တင်းတူဝ်ႁဝ်းၵေႃႈလီ လွင်ႈယူႇပိူင်ၵိၼ် တင်းသူပ်းႁဝ်းၵေႃႈလီ လွင်ႈလၢတ်ႈပိူင်ၸႃ တင်းၸႂ်ႁဝ်းၵေႃႈလီ လွင်ႈဝူၼ်ႉၵႅမ်ႇတင်းလၢႆၼၼ်ႉ ပေႃးဝူၼ်ႉလီၵေႃႈ တေလႆႈၵတ်းယဵၼ်သိူဝ်းသႃႇ၊ ပေႃးဝူၼ်ႉဢမ်ႇလီၵေႃႈ တေလႆႈလိူတ်ႇမႆႈ တုၵ်ႉၶၶၢၼ်ၸႂ်။ တၢင်းႁဵတ်းႁဝ်းၵေႃႈ မိူၼ်ၼၼ်ၼႃႇ၊ ပေႃးႁဵတ်းဢမ်ႇလီၵေႃႈ မိူၼ်ၼၼ် တေလႆႈတုၵ်ႉၶၶၢၼ်ၸႂ်။ ပေႃးႁဵတ်းလီၵေႃႈ တေလႆႈသိူဝ်းသႃႇၵတ်းယဵၼ်။ တၢင်းလၢတ်ႈႁဝ်းၵေႃႈ မိူၼ်ၼၼ်၊ ပေႃးႁဝ်းလၢတ်ႈလီၵေႃႈ ယင်းဝႃႈ ၵႂၢမ်းၸႃႉၶဝ်ႈႁူၽၢမ်းလီ ၵႂၢမ်းလီၶဝ်ႈႁူၽၢမ်းၸႃႉ တီႈၵႂၢမ်းတႆးႁဝ်းဝႃႈၼၼ်။ တႄႉၵူၼ်းႁဝ်းၼႂ်းမိူင်းၵူၼ်းၵၢင် ၼႂ်းလေႃးၵလူင်ၼၼ်ႉၵေႃႈ ႁဝ်းၵေႃႈႁူႉယူႇ တီႈဝႃႈမၼ်းဢမ်ႇလီ။ ၵွႆးၼႃႇဝႃႈ ၸႂ်ၼႆႉ သမ်ႉၶႂ်ႈသုတ်းၶဝ်ႈႁႃမၼ်း ဝႃႈမၼ်းၵျေႃႇမၼ်းမူၼ်ႈ မၼ်းပေႉလူမ်းပေႉယိၼ်းမၼ်းၼႃႇ ၼႆ ၸိူဝ်းၼႆႉၸႃႉၵႂႃႇၵေႃႈ လႆႈဢဝ်ၵဵပ်းဢဝ်မႃးသႂ်ႇတူဝ်သႂ်ႇၸႂ် ၵေႃႈၵႆႉမီးၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးတူၺ်း ဢပုမ်ႇသတၵ ႁူဝ်ၶေႃႈတြႃး ၼႂ်းဝၼ်းၼႆႉဝႃႈ လဵၼ်ႈၵႂၢမ်းယွႆႈဢမ်ႇလႆႈ မႂ်းပိူၼ်ႈၸၢင်ႈၸပ်းႁဝ်း ဢၼ်ဝႃႈၼၼ်ႉၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁႂ်ႈပေႃႈမႄႈတၵႃႇႁဝ်းၶဝ် ပေႃးတေပွင်ႇၸႂ် ပဵၼ်တွၼ်ႈသွၼ် ၵဵပ်းဢဝ်ၵႂႃႇ ၸႂ်ႉတိုဝ်းၶႃႈၶႃႈတၢင်းၼႃႈ။ ဢၼ်ဝႃႈတြႃးၼႆႉ ဢမ်ႇၸႂ်ႈဝႃႈမႃးသႄႉၼႄး ၶႂ်ႈဝႃႈႁင်းၵေႃႉၼၼ်ႉၵေႃႉၼႆႉၵေႃႈ ဢမ်ႇၸႂ်ႈ။ တြႃးဢၼ်ဝႃႈၼၼ်ႉၵေႃႈ မၼ်းၵေႃႈသိုဝ်ႈသိုဝ်ႈ မၼ်းဢမ်ႇမီးဝႃႈ ပဵၼ်တႃမႆႉတႃတွၵ်ႇ မၼ်းၵေႃႈလၢတ်ႈၵႂႃႇၸမ် သၽႃႇဝသၽေႃးတြႃး တီႈမၼ်းပဵၼ်မႃးၼၼ်ႉၵွႆး။ ပေႃးမႃးတူၺ်းႁူဝ်ၶေႃႈၼႆႉ ယၢင်ႇတီႈဝႃႈ မိူဝ်ႈၵွၼ်ႇၵွၼ်ႇ မိူဝ်ႈပူၼ်ႉမႃး မိူဝ်ႈပၢၼ် မိူဝ်ႈၵူႈပွၵ်ႈ တေဝႃႈပၢၼ်ႁဝ်းၼႆႉၼႃႇ တႄႇဝႃႈပိူၼ်ႈ ၵႂၢမ်းသွၼ်ၶွင်မိူဝ်ႈၵူႈပွၵ်ႈ ဢဝ်မႃးၸႂ်ႉပၢၼ်ႁဝ်းၵေႃႈ ၸႂ်ႉလႆႈ။ ငိုၼ်းၵဝ်ႇၶမ်းၵဝ်ႇ မိူဝ်ႈၵူႈပွၵ်ႈပွၵ်ႈၼၼ်ႉၵေႃႈ ဢဝ်မႃးၶၢႆပၢၼ်ႁဝ်း ဢႃႇၸႃႇတၵႃႇၼႆႉၵေႃႈ မီးၵႃႈၶၼ်မိူၼ်ၵၼ်။ ၵႂၢမ်းသင်ႇၵႂၢမ်းသွၼ် ၶူးဝႃးဢႃႇၸၢၼ်ႇ ပေႃႈမႄႈ ပူႇပႃႈ ၼႃႈဢႃ ပူႇၼၢႆး တီႈလႆႈဢဝ်သင်ႇသွၼ်ဝႆႉ တင်းလၢႆ တႄႉၵေႃႈ တီႈၼၼ်ႈၵေႃႈ ပေႃးမေႃၵဵပ်းမေႃဢဝ် မေႃၸႂ်ႉမေႃတိုဝ်းၵေႃႈ ပဵၼ်ၽွၼ်းလီတႃႇၵူၼ်းတီႈ ႁူႉၸၵ်းဢဝ်ၸႂ်ႉတိုဝ်းၼၼ်ႉယူႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼၼ်ႉ ၼႂ်းဝၢၼ်ႈၼိုင်ႈမိူင်းၼိုင်ႈ တီႈၶဝ်ၵေႃႈႁွင်ႉဝႃႈ ၸၢႆးသၢင်ႇယုင်ႇလႄႈ ၼၢင်းယုင်ႇ ၶဝ်ၽူဝ်မေးၼႆဝႃႈ ၸဵမ်မိူဝ်ႈလၵ်ႉၵၼ်ဢွၵ်ႇပၢႆႈၵႂႃႇ ပုၼ်ႈတႃႇပေႃႈမႄႈ တင်းသွင်ၽၢႆႇတႄႉ တိုၼ်းဝႃႈဢမ်ႇဢၢၼ်းႁွင်ႉ ဢၢၼ်းႁႃ ၵွပ်ႈပိူဝ်ႈသၢင်ႇယုင်ႇၼႆႉ မီးမေး ဢေးယွင်ႇၼႆႉၵေႃႈ ပုၼ်ႈပေႃးမႃးမၢႆဝႆႉယဝ်ႉ။ ပုင်ႇတႅၵ်ႈမၼ်းဝႃႈ ၸၢႆးသၢင်ႇယုင်ႇၼႆႉ မီးမေးယဝ်ႉ တႄႉ ဢေးယွင်ႇၼႆႉၵေႃႈ လႆႈမီးၸူႉမီးၸူဝ်ႈ ပုၼ်ႈပေႃးမၵ်းမၼ်ႈမႃးမၢႆဝႆႉယဝ်ႉ။ သွင်ၶႃၵေႃႈဝူၼ်ႉဝႃႈ တႃႇႁႃသွင်ၵေႃႉယူႇၵႆၵႆ လီယဝ်ႉၼႆသေ ၵႂႃႇႁဵတ်းၵိၼ်ႁႃၵိၼ် တၢင်ႇဝၢၼ်ႈတၢင်ႇမိူင်းလႃႈ။ ဢၼ်ၼႆႉ မိူၼ်ၸိူင်ႉၼင်ႇ ၵႃႈပၢၼ်ႁဝ်း ၸႂ်တၵႃႇ မိူဝ်ႈလဵဝ်ၼႆႉၵေႃႈ ယူႇမိူင်းႁဝ်း ၵေႃႉၼိုင်ႈၵေႃႈမီးမေး ၵေႃႉၼိုင်ႈၵေႃႈ သမ်ႉမီးၸူႉ ပိူၼ်ႈမႃးမၵ်းမၢႆဝႆႉ ၸူႉၵေႃႈ ပိူၼ်ႈမႃးမၵ်းမၢႆၵၼ်ဝႆႉ။ တႄႇဝႃႈ ၶဝ်သွင်ၵေႃႉၼႆႉၵေႃႈ သမ်ႉပဵၼ်ၸူႉၵၼ် လၵ်ႉလဵၼ်ႈၵၼ် မဵဝ်းၼၼ်ႉၵႃႈ ၵၢၼ်တႆးႁဝ်းၵေႃႈၼႃႇ။ ႁဵတ်းၸိူင်ႉၼၼ်သေယဝ်ႉ ၸင်ႇဢုပ်ႇဢူဝ်းၸူးၵၼ်ဝႃႈ ပေႃးယူႇတႄႉယူႇၼႂ်းမိူင်းႁဝ်းၼႆႉ မၼ်းၸၢင်ႈထုၵ်ႇ တႃႇသွင်ၵေႃႉၵေႃႈ ယူႇၵႆၵႆ တၢင်ႇဝၢၼ်ႈတၢင်ႇမိူင်းသေ ႁႃၵိၼ်လူင်းလဵင်ႉတွင်ႉလဵင်ႉလဵင်ႉၼႆႉ တေလီၼႆ ၵေႃႉၵေႃႈမီးမေး ၵေႃႉၵေႃႈသမ်ႉမီး မိူၼ်တင်းမီးၽူဝ်မိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ လၢတ်ႈၵၼ်ၸိူင်ႉၼၼ်။ ၵမ်းၼႆႉ ဢၼ်ပဵၼ်ၸၢႆးသၢင်ႇယုင်ႇတႄႉ ၶတ်းၸႂ် သႂ်ႇႁႅင်းႁႃငိုၼ်း ၵူႈဝၼ်းၵူႈဝၼ်း မႄႈမၼ်းတႄႉ လႄႇႁႃ မိုတ်ႈပိူၼ်ႈႁိူၼ်းတႂ်ႈႁိူၼ်းၼိူဝ် ၵႆႉဢုပ်ႇၵႆႉလၢတ်ႈ ၵႆႉၶႆႈၶိူဝ်း ဢီႇၼၼ်ႉပဵၼ်ၼႆ ဢၢႆႈၼႆႉပဵၼ်ၼၼ် ၶိူဝ်းမိူဝ်ႈလႂ်မိူဝ်ႈၵွၼ်ႇ ၶိူဝ်းမိူဝ်ႈဢွၼ်ႇ မိူဝ်ႈလဵၵ်ႉမိူဝ်ႈလႅင် လႆႈတွင်းမူတ်းၼႃႇ။ ဢၼ်ၼႆႉ သဵင်ႈၶႃႈ ၽူဝ်မေး လၵ်ႉၵၼ်ဢွၵ်ႇပၢႆႈ မေးၽူဝ်ၵေႃႈ ပၢႆႈၸၢၵ်ႇမေး မေးၵေႃႈ ပၢႆႈၸၢၵ်ႇၸူႉၸၢၵ်ႇတူဝ်ၸၢၵ်ႇၽူဝ်ၼၼ်ႉၼႆႉ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ။ ၵွႆးၼႆႉ ၼႃႇဝႃႈ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈယဝ်ႉ ဢၼ်ပဵၼ်မေးမၼ်းၼၼ်ႉၼႃႇ ၼၢင်းယုင်ႇၼၼ်ႉ ၵႆႉဢုပ်ႇၵႆႉၶႃႈ ၵႆႉၶၢႆၸိုဝ်ႈပိူၼ်ႈ ပဵၼ်ၼၼ်ပဵၼ်ၼႆႉ ဢေႃႈ ၼၼ်ႉႁဵတ်းၼႆႁဵတ်းၼႆႉ ပိူၼ်ႈလီၵေႃႈဝႃႈပိူၼ်ႈလီ။ ၼၼ်ႉဝႃႇသၼႃႇမၼ်းၼႃႇ မီးၸိူင်ႉၼၼ်ဝႃႈ။ ၸဵမ်မိူဝ်ႈလႂ်မိူဝ်ႈၵွၼ်ႇ မႃးတွင်းပႅတ်ႈမူတ်းမူတ်း တၢင်းတွင်းမၼ်းၼႃႇ တွင်းလႆႈၵူႈမဵဝ်းဢႃႈ။ ဢမ်ႇလိုမ်းဢဝ် လႆႈငိၼ်းၵႂၢမ်းၶႃႈၵႂၢမ်းၶၢႆၵၼ်ၼႆႉၼႃႇ။ ပိူၼ်ႈသမ်ႉထိုင်ႁိူၼ်းတႂ်ႈႁိူၼ်းႁွင်ႇၼႆႉၵေႃႈ လႆႈငိၼ်းမႃးၼႆႉ ဢူဝ်ႈ မႃးသႂ်ႇထႅင်ႈပဵၼ်သွၵ်ႇပဵၼ်ဝႃး မၼ်းဝႃႈၼႆ ႁဵတ်းၼၼ်ႁဵတ်းၼႆၼႆႉ မၼ်းမေႃဢုပ်ႇမေႃလၢတ်ႈၼႃႇ မီးသႂ်ႇထႅင်ႈ ႁဵတ်းၼႆဝႃႈ။ ပေႃးထိုင်ဝၼ်းသိၼ်ဝၼ်းထမ်း ပီႈႁိူၼ်းႁွင်ႇ ၼွင်ႉႁိူၼ်းၸၢၼ်း ပိူၼ်ႈမႃးၸူဝ်းၵႂႃႇဝတ်ႉၵႂႃႇဝႃး ၵႂႃႇၵၢၼ်ၵႂႃႇၵျွင်း သမ်ႉဝႃႈ ႁူဝ်မဝ်းႁူဝ်ၶႆႈ ႁဵတ်းၼႆဝႃႈ ၵမ်းၸဵပ်းၶႅင်ႈၸဵပ်းၶႃ ၵမ်းၸဵပ်းတႃၸဵပ်းမိုဝ်း ဢမ်ႇယူႇလီ ပဵၼ်ၼႆဢၼ်ၼၼ်ႉၼႃႇ။ ဢဝ်ဢၼ်ၼၼ်ႉမႃး ဢၢင်ႈဝႃႈပဵၼ်ၼႆပဵၼ်ၼႆ ႁဵတ်းၼၼ်ၼႃႇ ပိူၼ်ႈၸူဝ်းၵႂႃႇၵၢၼ်ၵႂႃႇၵျွင်းတႄႉ သမ်ႉဝႃႈဢမ်ႇၶႂ်ႈၵႂႃႇဝႃႈၼႃႇ။ ႁဵတ်းၼႆမၼ်းဢမ်ႇၶႂ်ႈၵႂႃႇ ၵွပ်ႈပိူဝ်ႈမၼ်းဢမ်ႇလႆႈၵႂၢမ်းဝႆႈၽြႃး ၵႂၢမ်းၶၢမ်ႇသိၼ် ၵႂၢမ်းယၢတ်ႇၼမ်ႉ ၸိူဝ်းၼႆႉ မၼ်းဢမ်ႇလႆႈလူး။ ဢမ်ႇမေႃဢမ်ႇလႆႈဢႃႈ။ ဢူၵ်းဢွၵ်ႇမၼ်းသမ်ႉၵတ်ႉၽၢႆႇၼိုင်ႈ တႃႇတေၶႃႈသိုဝ်ႉၶၢႆသဵင်ပိူၼ်ႈ ပိူၼ်ႈဝႃႈႁိုဝ် ပိူၼ်ႈၼႄၵၼ်ဝႃႈႁိုဝ် ပိူၼ်ႈလႃႇၵၼ်ၸိူင်ႉႁိုဝ်ၼႆ မၼ်းၵဵပ်းလႆႈမူတ်း။ ၵူၼ်းႁဝ်းၼႆႉၵေႃႈ သမ်ႉမီးၵေႃႈ မႅၼ်ႈၼၼ်ၵေႃႈၼႃႇ။ ဢီႇၼၼ်ႉပႅတ်ႈလၢႆၼႃႇ ဢၢႆႈၼၼ်ႉယွၵ်းၼႃႇ ၸဵမ်မိူဝ်ႈပူၼ်ႉမႃး လၢႆပီလၢႆလိူၼ် မၼ်းဝႃႈၼၼ်ၼႄႇ မၼ်းဝႃႈၼႆၼႄႇ ႁဵတ်းၼႆၼႄႇ ၼႆႉ တွင်းၼႃႇ တွင်းမူတ်းဝႃႈ ၼႆႉ ၵူၼ်းႁဝ်းၼႆႉ ဢၼ်လီၼၼ်ႉ ဢမ်ႇပေႃးၶႂ်ႈမေႃဢဝ်သႂ်ႇတူဝ်သႂ်ႇၸႂ် တႄႉဝႃႈ ဢၼ်ဢၢႆႈၼၼ်ႉ ပိူၼ်ႈဝႃႈႁိုဝ်ၼႆ ဢမ်ႇတူၵ်းႁူင်တူၵ်းႁႃႈႁေၵမ်းဢႃႈ။ ပိူၼ်ႈၸူဝ်းၵႂႃႇထွမ်ႇတြႃး သမ်ႉဢမ်ႇတွင်းမႃးသေၶေႃႈ မၼ်းၵေႃႈလၢၵ်ႇလၢႆးဝႆႉၵေႃႈၼႆၼႃႇ။ ဝႃႈၸူဝ်းၵႂႃႇထွမ်ႇတြႃး မိူဝ်းၵၢၼ်မိူဝ်းၵျွင်းၼႆႉ ပိူၼ်ႈမူႇၸဝ်ႈၶဝ်ႁေႃးတြႃးဝႃႈ ဢမ်ႇတွင်းဝႃႈ ဝႃႈၸႂ်မၼ်းဢမ်ႇၸပ်းလူး ၼင်ႇတုၵ်ႉသုၵ်ႉၵေႃႈ ဝႃႈၸႂ်ႁဝ်းဢမ်ႇၸပ်းၼႃႇ ပိူၼ်ႈႁေႃးဝႃႈ မၼ်းဢမ်ႇလႆႈငိၼ်းၼႃႇ မၼ်းဢမ်ႇထွမ်ႇလူး ငိၼ်းၵေႃႈ လူတ်ႉလတ်း ပူၼ်ႉပၢၼ်ႉၵႂႃႇပႅတ်ႈၼၼ်ႉၼႆ မၼ်းၵေႃႈဝူၼ်ႉၵႅၼ်ႇယူႇတီႈ ၵေႃႉၼၼ်ႉဝႃႈၼၼ် ဢေႈ ၼၼ်ႉဝႃႈၼႆ ႁဵတ်းၼႆ ၵေႃႈဝူၼ်ႉလူႉလွင်ႈၼၼ်ႉ ၵေႃႈတြႃးမၼ်းဢမ်ႇၶဝ်ႈၸႂ်။ ပိူၼ်ႈသွၼ်ၵႂၢမ်းဝႆႈၽြႃး ပၼ်မၼ်းၵေႃႈ ဝႃႈၽိတ်းဝႃႈပိူင်ႈၼႃႇ။ ပိူၼ်ႈဝႃႈ ဝၸီၵမ် မၼေႃးၵမ် မၼ်းၼႆႉ မၼ်းသမ်ႉဝႃႈ မၼီၵမ် မၼေႃးၵမ် ႁဵတ်းၼႆ။ မၼ်းလီဢၢမ်းဝႆႉ ထိုင်ဝႃႈမၼ်းတိုၼ်းထုၵ်ႇ။ ပိူၼ်ႈဝႃႈ တွႃႇတသဵၼ်ႇၸ မၼ်းသမ်ႉဝႃႈ တၢႆၸ ၶႅၼ်းလီၶႅၼ်းၸႃႉ ႁဵတ်းသမ်ႉဝႃႈ ႁဵတ်းၼႆလူင်းၵႂႃႇ ပေႃးပဵၼ်ၽႃႇသႃႇ ၽၢႆႇလိၵ်ႈၽၢႆႇထမ်း ဢမ်ႇၸၢင်ႈတွင်းလႃးလႃး ပႃႇလိၵႂၢမ်းၽြႃးပဵၼ်ၸဝ်ႈ ယႃႇၽူမ်ဝႃႈလူးၵွၼ်ႇ သုတ်းတီႈ ပိူၼ်ႈဝႃႈ ဝႆႈၵုင်ႇၸဝ်ႈသၢမ်ပႃး ၼႆၼၼ်ႉၼႃႇ။ မၼ်းသမ်ႉဝႃႈ ဝႆႈၵူၼ်ႈၸဝ်ႈသၢမ်ပျႃး ၼႆ။ မၼ်းလီဢၢမ်းဝႆႉတႄႉ ၵူၼ်းႁဝ်းၼႆႉ ပိူၼ်ႈဝႃႈ ၵုသူဝ်ႇၵၢမ်ႇပႃႇရမီႇႁဝ်း လႆႈႁဵတ်းလႆႈသၢင်ႈဝႆႉ ၵၢမ်ႇလီၼၼ်ႉ ဢဝ်ၶဝ်ႈသုၵ်းၶဝ်ႈသီႇ ၼႂ်းတူဝ်ၼႂ်းၸႂ် ပဵၼ်ၵၢမ်ႇဢၵုသူဝ်ႇ ၵၢမ်ႇတေႃးသ ၵၢမ်ႇမေႃးႁ ၵၢမ်ႇပျႃႇပႃႇတ လၢႆလၢႆမဵဝ်းၼၼ်ႉ ႁဵတ်းၼၼ်ယဝ်ႉ ယူႇႁိုင်ထိုင်ၼၼ်ႉမႃး ဢႃႇယုဢသၢၵ်ႈၵႄႇၵိုင်ႇ ၵႄႇယႂ်ႇမႃး ၵႃႈသုင်မႃးဝႃႈ ၸိူဝ်းႁွင်ႉၼႃႉၵေႃႈႁွင်ႉၼႃႉ ၸိူဝ်းႁွင်ႉပႃႈၵေႃႈဝႃႈပႃႈ ၸိူဝ်းမႃးႁွင်ႉပႃႈၵေႃႈမီး ထိုင်ၶၢဝ်းပီမႂ်ႇ ဢွၵ်ႇဝၢတ်ႇလိူၼ်ႁႃႈ ၸိူဝ်းၼႆႉလုၵ်ႈလၢၼ် ဢဝ်တင်းဢေႃးၸႃႇလႃႉ တင်းၵိၼ်တင်းယမ်ႉ မွၵ်ႇယႃႈၵဝ်ႈတႅၵ်ႇ ၼမ်ႉဢႃႇႁၢၼ် မႃးယွၼ်းပူႇၸေႃႇၵၼ်ႇတေႃး ၵေႃႈဝႃႈ သၢၵ်ႈယႂ်ႇမႃးယဝ်ႉလူး။ မၼ်းၵေႃႈဢမ်ႇမေႃၼႆႉ တူၺ်းတႄႉမေႃဝႃႈ ႁႂ်ႈသူယူႇလီၵိၼ်ဝၢၼ် ၵူႈၵေႃႉ ယႃႇပေၽိတ်းၵၼ်ၼႃႇ။ ပေႃးယဝ်ႉ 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 ၶွင်လီဢမ်ႇတၢပ်ႈၼမ်။ ၶႂ်ႈၶဝ်ႁဵင် ဝၼ်းၼၼ်ႉၵေႃႈ မေႃၵၼ်ၼၼ်ႉၵေႃႈ ႁႂ်ႈသူယူႇလီၵိၼ်ဝၢၼ် ၵူႈၵေႃႉ ယႃႇၽိတ်းၵၼ်ၼႃႇ။ ဢၼ်ၼၼ်ႉၵေႃႈ ၵႂၢမ်းႁေႃး လုၵ်ႈပၼ်လၢၼ်ၵေႃႈ မေႃ ၸင်ႇဝႃႈ ၵူၼ်းႁဝ်းၼႆႉ ၵေႃႈမၼ်းမီးၸွတ်ႇမီးၸေးၵေႃႈၼႃႇ မီးၵေႃႈလူး ပၢၼ်ႁဝ်းမိူဝ်ႈလဵဝ်ၵေႃႈမီးပႆ ဢၼ်ၼႆႉပဵၼ်မိူဝ်ႈၵူႈပွၵ်ႈ ၸင်ႇဝႃႈ ၵႂၢမ်းၽြႃး တြႃး သင်ႇၶႃႇ ၵႂၢမ်းသိၼ်ၵႂၢမ်းထမ်းမၼ်း မေႃဢဝ်မေႃတွင်း ၵႂၢမ်းၶႃႉၵႂၢမ်းၶၢႆၼၼ်ႉ ၵဵပ်းလႆႈပူႇလူၼ်ႉပူႇလိူဝ် ႁဵတ်းၼၼ်ႁိုင်မႃးလွႆးလွႆး ၵႂႃႇပွႆးၽြႃး ၵႂႃႇၶႅၵ်ႇတီႈပၢင်ၸႃႉၵေႃႈ ဢမ်ႇပေႃးႁတ်းၼႄၼႃႈၼႄတႃ ႁႃၼင်ႈတီႈသွၵ်ႈတီႈၸဵင်ႇဝႃႈ ထိုင်ၶိင်ႇၼႂ်းဝႃႈၵေႃႈ ဢမ်ႇပေႃးၵႆႉႁွတ်ႈၵၢၼ်ႁွတ်ႈၵျွင်းၵေႃႈ ဢမ်ႇမေႃသူးတွင်းဝႆႈၽြႃး ၶၢမ်ႇသိၼ်ယၢတ်ႇၼမ်ႉ သမ်ႉလီဢၢႆတူဝ်ၵဝ်ႇ ၵေႃႈမၼ်းၽိုၵ်းထဝ်ႈမႃးလွႆးလွႆး မိူဝ်ႈလႂ်ၵေႃႈ ၵွႆႁူႉလႄႇႁိူၼ်းတႂ်ႈႁိူၼ်းၼိူဝ် ၵၼ်ထွင်ႇ မိူဝ်ႈႁိူၼ်းတူၵ်း ႁိူၼ်းဢွၵ်ႇၵၢပ်ႈ ပွၵ်ႈႁွင်ႇပွၵ်ႈၸၢၼ်း ၸိူဝ်းပိူၼ်ႈႁဵတ်းၵမ်ႇမထၢၼ်း ၽႃႇဝၼႃႇ တႃႇၼ သီႇလ ၽႃႇဝၼႃႇတႄႉ မၼ်းဢမ်ႇမေႃ မၼ်းဢမ်ႇမေႃၶဝ်ႈၸႂ်ၵၼ်ၼႃႇ မေႃၸႂ်ၸႂ် ဢမ်ႇမေႃလၢတ်ႈမေႃၸွမ်း ၸိူဝ်းပိူၼ်ႈႁဵတ်းၵၢၼ် ယွၵ်းၵၼ်သွမ်း ဢၵုသူဝ်ႇ ၶုတ်းၽူဝ် ႁိမ်မေး လဵၼ်ႈၸူႉ ၽိတ်းၸူးၵၼ်ၸိူဝ်းၼၼ်ႉ မၼ်းတွင်းဝႆႉသဵင်ႈသဵင်ႈ သိုပ်ႇဢဝ်ၵႂၢမ်းလႃႇဢေႇဢဵင်ႇ ၵႂႃႇလၢတ်ႈၼႄဢေႇဢီႇ တေႃႉဢဝ်ၵႂၢမ်းပွင်ႇဢေႇဢီႇ ၵႂႃႇၶႃႈၶၢႆၼႄဢေႇဢၢမ်ႇ ပႃးဢဝ်ၵႂၢမ်းၼႄဢေႇဢၢမ်ႇ ၵႂႃႇၸုတ်ႇၵူၼ်းဢေႇလူင် တေႃႉသူင်ႇၶႃႈၶၢႆၵႂၢမ်းပႅတ်ႈလၢႆ ပႅတ်ႈလွၵ်ႇ ၸွၵ်းသႂ်ႇတီႈၸမ် တမ်ႇၺႃးတီႈၵႂႃႇႁဵတ်းၼႆ ပေႃးတၼ်းမၼ်းပဵၼ်ၼၢႆးၵၼ်ႇထလႅၵ်ႈ ၵႂၢမ်းယွႆႈ မၼ်းတၢင်းႁဵတ်းမၼ်းၼႆႉၼႃႇ တေႃႉဢဝ်ၵႂၢမ်းပွင်ႇၵႂၢမ်းလႃႇ ပိူၼ်ႈၵၢၼ်ဝႃႈၼႆ ၵၢၼ်ႁိူၼ်းတႂ်ႈႁိူၼ်းၼိူဝ် ပိူၼ်ႈႁဵတ်းၼႆၵၼ်ၼႃႇ ဢီႇၼၼ်ႉဢၼ်ၼႆႉၶႃႈဢိူၺ်းၼႆ ၵဵပ်းဢဝ်ႁိူၼ်းတၢင်းႁွင်ႇၵေႃႈ ဢွၵ်ႇဢုပ်ႇတၢင်းၸၢၼ်း၊ ၵဵပ်းဢဝ်ႁိူၼ်းတၢင်းၸၢၼ်းၵေႃႈ ဢုပ်ႇတၢင်းႁွင်ႇ၊ ၵဵပ်းဢဝ်ႁိူၼ်းတၢင်းဢွၵ်ႇၵေႃႈ ဢုပ်ႇတၢင်းတူၵ်း၊ ၵဵပ်းဢဝ်ႁိူၼ်းတၢင်းတူၵ်းၵေႃႈ ဢုပ်ႇတၢင်းဢွၵ်ႇ။ ဢူဝ်ႈ မၼ်းၼႆႉမၼ်း တွင်ႈၵႂၢမ်းလီၼႆႉ မၼ်း မေႃၵဵပ်းမေႃဢဝ်ၼႃႇ ဝႃႇသၼႃႇပဵၼ်မဵဝ်းၼၼ်ႉဝႃႈၼႃႇ ၵူၼ်းႁဝ်းၼႆႉၼႃႇ။ ထိုင်မႃးပွၵ်ႈၼိုင်ႈ ပူႇၵေႇထႃႉ ထီႉႁင်းမၼ်းဝႃႈ ၼၢႆးၵေႇၵေႃႈ မၼ်းသမ်ႉဝႃႈ မႂ်းၼႆႉ တေဢဝ်ၶႂ်ႈပိူၼ်ႈၸွတ်ႇဝၢၼ်ႈၸွတ်ႇမိူင်း ၵမ်းသွၼ်ႉႁွတ်ႈၶိုၼ်ႈၽႅဝ်ပူႇၵေႇပုၼ်ႉ ပူႇၵေႇၸင်ႇႁွင်ႉဢဝ်ၶဝ်ဢႃႈ။ ပေႃးဝႃႈမၼ်းဢဝ်ၵႂၢမ်းဢမ်ႇလီဢမ်ႇလၵ်းၵၼ် ၵႂႃႇသေၼႄ သမူႇၵေႇ သေသွမ်းပိူၼ်ႈ ၵႂႃႇၶၢႆႉထိုင်ပိူၼ်ႈၼႆ ဢၼ်ၼႆႉၼႃႇၼႆ ၵမ်းၼႆႉ ဢၼ်ပဵၼ်ပူႇၵၢင်ႉၶိင်း ၼၢႆးၵေႇၶဝ်ၼၼ်ႉၼႃႇ ပိူၼ်ႈတူၺ်းၸွမ်းမၼ်းယူႇဢမ်ႇလႆႈ မၼ်းၸင်ႇႁွင်ႉမၼ်းၶိုၼ်ႈမႃးႁိူၼ်းၶိင်းၵၢင်ႉၶိင်းၵေႇ ၸင်ႇႁွင်ႉဢဝ်ၶဝ်ၽူဝ်မေးမႃးဝႃႈ လုင်းသၢင်ႇယုင်ႈ ၼၢႆးလွႆယုင်ႈ ၼႂ်းတူင်ႇႁဝ်းမိူဝ်ႈလဵဝ်ၼႆႉ ၵႆႉၵႆႉငိၼ်းဝႃႈ ဢၼ်ပိူၼ်ႈၽူဝ်မေးၽိတ်းၵၼ် ၵေႃႉသေၵၼ်ၸင်းၵၼ် ၸူႉၸူဝ်းၵၼ်ၽိတ်းၵၼ် ႁိူၼ်းႁွင်ႇႁိူၼ်းၸၢၼ်း ထဵင်ၵၼ် ပွၵ်ႈတူၵ်းပွၵ်ႈဢွၵ်ႇ လႃႇၵၼ်ၼႆႉ ၵွပ်ႈၼၢႆးလွႆယုင်ႈ လွၼ်ႉလွၼ်ႉယဝ်ႉ။ ၵဝ်ထႃႈၼၢႆးၵေႇ ပူင်ပူၼ်ႉၼႆႉ မၼ်းပေႃးတေႃႉၶႂ်ႈၸွတ်ႇဝၢၼ်ႈၸွတ်ႇမိူင်းယဝ်ႉ။ မိူဝ်ႈၼႆႉ ၵဝ်တေတၢင်ႇပၼ် ၵဝ်တေပၼ်တၢမ်ႇမႂ်း ၼႆဝႃႈ။ ၶိင်းၵေႇၼၼ်ႉၼႃႇ ၽူႈၵၢင်ႉဢၼ်သလမ်ဢႃႈ။ ၶိင်းၵၢင်ႉထႃႈမေးၵမ်ႈပူၼ်ႉၼႆႉ မၼ်းပေႃးဢဝ် ၵႂႃႇဢုပ်ႇၸွတ်ႇဝၢၼ်ႈၸွတ်ႇမိူင်းၼၼ်ႉလႄႈ ၵႅမ်ႇဢၢႆႈတဵင်ႈၵေႃႈ ၵဝ်တေပၼ် ဢၼ်တေႃႇ ၵဝ်တေပၼ်တၢမ်ႇမႂ်း မၢႆၼိုင်ႈ ပၼ်ၸိုဝ်ႈၼၢႆးၵၼ်ႇထရႃႉၵႂၢမ်းယွႆႈ တႅမ်ႈလိၵ်ႈႁွႆႈၶေႃးမၼ်းဝႆႉတႃႇသေႇ။ မၢႆသွင် တူၵ်းထွင်ႇ 1 လိူၼ် တေဢဝ်တူၵ်းထွင်ႇတူၵ်းၶွၵ်ႈပဵၼ် 1 လိူၼ်ၼႃႇ။ မၢႆသၢမ် ထႃႇဝူဝ်ႇႁဵတ်းၼၢႆးၶၢဝ်။ မၢႆသီႇ တေဢဝ်မိူဝ်းၼႆႉၵႂႃႇ တေႃႇတၢႆ တေဢမ်ႇလႆႈလၢတ်ႈ ၶႃႈၶၢႆၽႂ် သေသွမ်းၽႂ် တတ်းၶိူဝ်းပိူၼ်ႈ ပေႃးငိၼ်း ပၢတ်ႇလိၼ်ႉ ထိုဝ်ၶေႃး ထိုဝ်သူပ်းမိူဝ်းပႅတ်ႈ။ ၼႂ်းသီႇပိူင်ၼႆႉ လိူၵ်ႈဢဝ်လႄႈ တေဢဝ်ဢၼ်လႂ်။ ပူႇၵၢင်ႉဝၢင်းမၼ်းၼႃႇ။ မၢႆၼိုင်ႈၼၼ်ႉဝႃႈ တၢင်ႇပၼ်ၸိုဝ်ႈမၢႆႁွင်ႉဝႃႈ ၼၢႆးၵၼ်ႇထရႅၵ်ႈ ၵႂၢမ်းယွႆႈ တႅမ်ႈလိၵ်ႈႁွႆႈၶေႃးမၼ်းႁေ ႁႂ်ႈပိူၼ်ႈလႆႈႁူႉၼႆၵႃႈ လႆႈၶိုၼ်ႈလႆႈလူင်းၼႆၵႃႈ ဢဝ်ႁွႆႈၶေႃးမၼ်းႁေ။ မၢႆသွင်ၼၼ်ႉဝႃႈ တေဢဝ်တူၵ်းထွင်ႇပႅတ်ႈလိူၼ်ၼိုင်ႈ။ မၢႆသၢမ်ၼၼ်ႉ ႁႂ်ႈထႃႇႁူဝ်ႇႁဵတ်းၼၢႆးၶၢဝ်ပႅတ်ႈ။ မၢႆသီႇၼၼ်ႉ တေဢဝ်ဝၼ်းမိူဝ်ႈၼႆႉ တေႃႇတၢႆ တေဢမ်ႇလႆႈလၢတ်ႈ ၶႃႈၶၢႆၽႂ်ထႅင်ႈ တေဢမ်ႇလႆႈသေသွမ်းၽႂ်ထႅင်ႈ။ သင်ဝႃႈလႆႈငိၼ်းမႃး ပေႃးၼႆၸိုင် တေပၢတ်ႇလိၼ်ႉပႅတ်ႈ ထိုဝ်သူပ်းမၼ်းပႅတ်ႈ ၼႆဝႃႈ။ ၶိင်းၵၢင်ႉဝႃႈ ၼႂ်းသီႇပိူင်ၼႆႉ လိူၵ်ႈဢဝ်လႄႈ တေဢဝ်ဢၼ်လႂ်။ ၼၢႆးယုင်ႈၼၼ်ႉၵေႃႈ ၸင်ႇဝႃႈ ဢေႃႈ သိုဝ်ႉမႂ်ႇၵေႃႈ ၶႃႈဢမ်ႇၶႂ်ႈလႆႈ၊ ထွင်ၵေႃႈ ဢမ်ႇၶႂ်ႈတူၵ်း၊ ထႃႇႁူဝ်လွမ်ႉၵွၵ်းလူၵ်ႈၵေႃႈ ဢမ်ႇၽွမ်ႉ၊ ပၼ်ၵတိ ဢဝ်မၢႆသီၶႃႈ၊ ၶႃႈတေလၢပ်ႇတေႃႇတၢႆ ၵမ်းပႅတ်ႈလၢႆ ဢမ်ႇလၢတ်ႈထႅင်ႈၶႃႈယဝ်ႉ လုင်းၵႄႇႁဝ်း။ ၼႆ လုင်းသၢင်ႇယုင်ႈၼၼ်ႉ ၸင်ႇဝႃႈ ၵဝ်လၢတ်ႈၼႄသူယူႇတႃႇသေႇလႄႈ သူဢမ်ႇထွမ်ႇၵဝ်လူး။ လဵၼ်ႈၵႂၢမ်းယွႆႈၼႆႉ မၼ်းဢမ်ႇလႆႈ မၼ်းမႆႈပိူၼ်ႈယဝ်ႉ မၼ်းၸၢင်ႈၸပ်းႁဝ်း ၶဝ်ဝႃႈယူႇၼၼ်ႉၼႃႇ။ ၽူဝ်ဝၢင်းမၼ်း မၼ်းၵႄႇပၼ်တၢမ်ႇမႃးၵေႃႈၼႃႇ မၼ်းၵေႃႈၸင်ႇၸွမ်းႁပ်ႉဢဝ်ဝႃႈ ၶေႃႈထီႉသီႇၼၼ်ႉၼႃႇ။ ၶေႃႈထီႉသီႇၼၼ်ႉ တေဢဝ်ၼႂ်းၵၢတ်ႇ တေႃႇတၢႆ တေဢမ်ႇဢၼ်ၶႃႈ ဢၼ်ၶၢႆလၢတ်ႈၸိုဝ်ႈပိူၼ်ႈ ၶႃႈၶၢႆႁိူၼ်းၸိုဝ်ႈပိူၼ်ႈ ထႅင်ႈဢမ်ႇႁဵတ်းထႅင်ႈ။ ပေႃးႁဵတ်းယဝ်ႉ တေလႆႈပၢတ်ႇလိၼ်ႉထိုဝ်ၶေႃးပႅတ်ႈ။ ဢၼ်ၼႆႉၵေႃႈ လႆႈဝႃႈပဵၼ် ပုမ်ႇၼိတၢၼ်း ပွတ်းပွတ်းဢွၼ်ႇ ဢဝ်မႃးပဵၼ် သတိသွၼ်တူဝ်သွၼ်ၸႂ် ၵူၼ်းႁဝ်းၼႂ်းလေႃးၵ ၼႂ်းမိူင်းၶူင်းၵၢင်လူင် မိူဝ်ႈလဵဝ်ၼႆႉ မၼ်းၵေႃႈၸၢင်ႈမီး တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼႃႇ။ ၶၼ်ယူႇၶၼ်ၵိၼ် ၼွင်ႉၵႂႃႇမႃး ဢပျတ်ႈပိူၼ်ႈၼႆႉ ႁဝ်းႁၼ်ၼၼ်ႉၼႃႇ၊ တႄႇဢပျတ်ႈတူဝ်ၵဝ်ႇၼႆႉ ႁဝ်းဢမ်ႇႁူႉတူၺ်းၵေႃႈမီးလႆႈ။ ၵူၼ်းႁဝ်းၼႂ်းလေႃးၵၼႆႉ ၶၼ်ယူႇၶၼ်ၵိၼ်ၼႆႉ မၼ်းမီးၸွတ်ႇမီးၸေး ၼႂ်းတီႈၵႅပ်ႈၵႅပ်ႈမၼ်းၵေႃႈ ပိူၼ်ႈဝႃႈ ၵူၼ်းႁဝ်းႁႂ်ႈထိင်းတူဝ်ထိင်းၸႂ် ထိင်းသူပ်းလႆႈဝႃႈ တင်းတူဝ်တင်းၸႂ်တင်းသူပ်းၼႆႉ ပေႃးဢမ်ႇထိင်းမၼ်းလႆႈ ပေႃးၼႆၸိုင် ဢၼ်ဢဝ်ႁဝ်းတိူတ်ႈမႆႈ ယူႇၸွမ်းပိူၼ်ႈဢမ်ႇလႆႈ ၼႆႉ ၼႂ်းလေႃးၵၼႆႉၵေႃႈ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼၼ်ႉလႄႈ ပဵၼ်ပိူင်လူင်မၼ်း။ ႁဵတ်းႁႂ်ႈႁဝ်းလႆႈ လိူတ်ႇလွၼ်ႉမႆႈၸႂ်၊ ႁဵတ်းႁႂ်ႈပိူၼ်ႈပူဝ်ႇၸင်း၊ ႁဵတ်းႁႂ်ႈပိူၼ်ႈၼႃလူဝ်ႇ ၸိူဝ်းၼႆႉသေၵႂႃႇ။ ယွၼ်ႉပိူဝ်ႈဝႃႈ ၸႂ်ႁဝ်းၼၼ်ႉ မၼ်းဝူၼ်ႉဢမ်ႇလီ၊ ၼင်ႇႁိုဝ်ၸႂ်ႁဝ်းမၼ်းပေႃးတေႁူႉၼမ်ႉထမ်းၵႂၢမ်းသွၼ် သြႃႇသမႃး ၶူးဝႃးဢႃႇၸၢၼ်ႇၶဝ်ၸဝ်ႈ တီႈလႆႈသွၼ်ဝႆႉ ၼႂ်းပဵၼ်ၼႂ်းၵျၢမ်းတင်းလၢႆၼၼ်ႉ ႁဝ်းၵေႃႈလူဝ်ႇလႆႈတူၺ်း တေလႆႈလိူၵ်ႈႁႃ တီႈပိူၼ်ႈသွၼ်ဝႆႉၵေႃႈ မၼ်းမီးယႂ်ႇမီးၼမ် တႄႇဝႃႈ ႁဝ်းလူဝ်ႇပႆဢဝ်ၸႂ်ၸႂ်။ တႄႇပေႃးမႃးတူၺ်းၼင်ႇ ဢပုမ်ႇသႃႇတၵ သိုပ်ႇပိုၼ်း ၼၢင်းယုင်ႇၼႆႉ ဝႃႇသၼႃႇမၼ်းၼႆႉ လိူဝ်သေၶႃႉၶၢႆပိူၼ်ႈ ပိူၼ်ႈလၢတ်ႈသမ်ႉထိုင်ၸိုဝ်ႈၵၼ်ဢိတ်းၼိုင်ႈ မၼ်းပေႃးၵႂႃႇမႄးၵႂႃႇတူဝ်ႈသေတႄႉ တႄႇပေႃးႁဝ်းၵႂႃႇၵၢၼ်ၵႂႃႇၵျွင်း ၼမ်ႉထမ်းၵႂၢမ်းသွၼ် တီႈၽြႃးပဵၼ်ၸဝ်ႈသွၼ် တီႈလႆႈထိင်းတူဝ်ထိင်းၸႂ်ထိင်းသူပ်း တီႈလႆႈၵျၢင်ႉၵမ်ယူႇသင်ၵိၼ်သဝ်းၸိူင်ႉၼႆၼႆႉ ၵႂၢမ်းလီလီၼၼ်ႉၼႃႇ ပုတ်ႉထၽြႃးပဵၼ်ၸဝ်ႈ ဢမ်ႇတွင်း လိုမ်းပႅတ်ႈမူတ်း ႁႅင်းမၼ်းလိုမ်း ယွၼ်ႉပိူဝ်ႈမၼ်း ဢမ်ႇဢဝ်ၶဝ်ႈၸႂ်ၼၼ်ႉၼႃႇ။ ၵၢင်တႂ်ႈၵေႃႈ ဢမ်ႇၵျိူၵ်ႈဢမ်ႇၼႃလူဝ်ႇ။ ၵူၼ်းႁဝ်းၵေႃႈမိူၼ်ၵၼ်ၼေႃႈ၊ ၼင်ႇႁူဝ်တူၵ်းသူၵ်း ပိူၼ်ႈဢုပ်ႇၵၼ်ႁူဝ်တၢင်း မၼ်းၵေႃႈသတ်းႁူဝ်တၢင်း မၼ်းဢမ်ႇထွမ်ႇပိူၼ်ႈၼႆ။ ဢၼ်ၼႆႉၵေႃႈမိူၼ်ၵၼ် ပိူၼ်ႈၵႂႃႇၵၢၼ်ၵႂႃႇၵျွင်း ႁဝ်းၵေႃႈၵႂႃႇၵၢၼ်ၵျွင်းၸွမ်းပိူၼ်ႈ။ မိူဝ်ႈပိူၼ်ႈႁေႃးတြႃး မိူဝ်ႈသြႃႇသမႃး ၶူးဝႃးဢႃႇၸၢၼ်ႇ ၵူၼ်းထဝ်ႈၵူၼ်းၵႄႇပိူၼ်ႈ ၸီႉၼႄသဵၼ်ႈတၢင်း တႃႇယူႇတႃႇၵိၼ် တႃႇၸဝ်ႈၼႂ်းလေႃးၵ တႃႇလူႇတႃႇတၢၼ်း ႁဝ်းပေႃးပဵၼ်ပုၼ်ႈၽွၼ်း ၵေႃႈသင်ႇၵႂၢမ်းသွၼ်ထမ်ႇမတြႃး ၽြႃးပဵၼ်ၸဝ်ႈၼၼ်ႉ ၵမ်ႈၽွင်ႈၼႆႉ မၼ်းဢမ်ႇဢဝ်လူး မၼ်းမီးတႄႉၼၼ်ႉၼႃႇ။ ပေႃးမၼ်းမီးတႄႉ ပိူၼ်ႈၵေႃႈႁဵတ်းမႃးဝႆႉ။ ၵူၼ်းႁဝ်းၼႆႉၵေႃႈ တေလႆႈၽိတ်ႈၽႅၵ်ႇ တႅၵ်ႇၸၢတ်ႈပၼ်မေႃး ဢဝ်တေႃးသဢွၼ်ၼႃႈဢွၼ်ႁူဝ်သေ ႁဵတ်းတီႈမၼ်းလဵဝ်ၼႂ်းလေႃးၵၼႆႉ တင်းလၢႆၵေႃႈ ယွၼ်ႉပိူဝ်ႈဝႃႈ ႁဝ်းဢမ်ႇထွမ်ႇဢဝ် ဢၼ်လီၼၼ်ႉ ႁဝ်းဢမ်ႇလိူၵ်ႈဢဝ် ၵေႃႈလိူၵ်ႈဢဝ်တီႈမၼ်းဢမ်ႇလီၼၼ်ႉ ဢဝ်မႃးသႂ်ႇတူဝ်သႂ်ႇၸႂ်။ တၼ်းဝႃႈ ၵူၼ်းႁဝ်းၼႆႉ တွင်ႈတၢင်းဢၼ်ၵိုင်ႇလီႁဵတ်း ဢမ်ႇလီႁဵတ်း ဢၼ်မၼ်းၵေႃႈမီးယူႇ။ သီႇပိူင်သီႇပႃး ၽြႃးပဵၼ်ၸဝ်ႈဝႃႈ တႃႇႁဵတ်းၵေႃႈ တႃႇႁဵတ်းၵေႃႈ ဢမ်ႇၼႅတ်ႈသၢၵ်ႈၸႂ်၊ ႁဵတ်းမႃးၵေႃႈ ဢမ်ႇမီးဢၵျူဝ်းၽွၼ်းလီၼမ်ႉတွၼ်းသင် ၼႆ ၶေႃႈၼိုင်ႈ။ တႃႇႁဵတ်းၵေႃႈ ဢမ်ႇၼႅတ်ႈသၢၵ်ႈၸႂ် ၵူၺ်းၵႃႈ ပေႃးႁဵတ်း သမ်ႉမီးၽွၼ်းလီၼမ်ႉတွၼ်းယူႇ ဢၼ်ၼၼ်ႉၵေႃႈ ၶေႃႈၼိုင်ႈ။ တႃႇႁဵတ်းၵေႃႈ ၼႅတ်ႈသၢၵ်ႈၸႂ်ယူႇ ၵူၺ်းၵႃႈ ပေႃးႁဵတ်း ဢမ်ႇမီးၽွၼ်းလီၼမ်ႉတွၼ်းသင် ဢၼ်ၼႆႉၵေႃႈ ၶေႃႈၼိုင်ႈ။ တႃႇႁဵတ်းၵေႃႈ ၼႅတ်ႈသၢၵ်ႈၸႂ်ယူႇ သင်ႁဵတ်းတႄႉၵေႃႈ သမ်ႉမီးၽွၼ်းလီၼမ်ႉတွၼ်း ၽွၼ်းလီယူႇ ၼႆ ၶေႃႈၼိုင်ႈ။ မီးသီႇၶေႃႈၼႆႉ လွင်ႈတၢင်းဢၼ်ၵိုင်ႇလီႁဵတ်း ဢမ်ႇလီႁဵတ်းၼႃႇ။ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ်လိူၵ်ႈဢဝ်လႄႈ တႃႇႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ်၊ ၵူၺ်းၼႃႇ ႁဵတ်းမႃးၵေႃႈ ဢမ်ႇမီးၽွၼ်းလီဢၵျူဝ်းသင်ဝႃႈ။ မေႃႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ်ဢိတ်းၼႃႇ။ ဢမ်ႇၼႅတ်ႈသၵ်းၸႂ်ၼႆႉ မၢႆထိုင်ဝႃႈ ဢမ်ႇၵႄႈၼပ်ႉၸႂ်ၼၼ်ႉၼႃႇ၊ ဢမ်ႇႁၢၼ်ၸႂ် ဢမ်ႇပဵင်းပေႃးၸႂ် ဢမ်ႇၶႂ်ႈႁဵတ်း ဢမ်ႇၶႂ်ႈၵႂႃႇ။ တႄႉၼႃႇ ပေႃးၸႂ်ႁဵတ်း ဢမ်ႇႁဵတ်းဢမ်ႇလႆႈ ဢမ်ႇၵႂႃႇဢမ်ႇလႆႈ မၼ်းၵေႃႈမီးလူး။ ပဵၼ်ၼင်ႇၵႃႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼၼ်ႉၼႃႇ မီးၸွတ်ႇမီးၸေး တၵႃႇၶဝ်ၵေႃႈ ယၢမ်ႈငိၼ်းယူႇၵႃႈ။ မႃးမိူၼ်ပိူင် မိူင်းပိူၼ်ႈမိူင်းႁဝ်းဢႃႈ ၵၢၼ်ယူႇၵၢၼ်ၵိၼ်ၼႂ်းလေႃးၵႃႉ ၶူင်းၵၢင်လူင်ၼႆႉ မိူဝ်ႈလဵဝ်ၼႆႉ ႁႃတီႈဝႃႈ ပေႃးဢမ်ႇမီးဢႃႈ ပီႈၼွင်ႉၵၼ် ၽိတ်းၵၼ် ၸိူဝ်ႉၶိူဝ်းလဵဝ်ၵၼ် ၶႃႈၵၼ် ႁႅမ်ၵၼ် ၽႃႇသႃႇလဵဝ်ၵၼ်ၵေႃႈ ဢမ်ႇထုၵ်ႇမူၵ်းၶူဝ်းၵႂၢမ်းၵၼ် ယႃႉၵၼ် တႅၵ်ႇၵၼ် မၼ်းၵေႃႈမီးၸွတ်ႇမီးၸေးၼႃႇ တီႈၵူဝ်ၼႆႉ ၵႃႈပၢၼ်ဝၢၼ်ႈမိူင်းႁဝ်း ႁႃႈၸႂ်တၵႃႇမိူဝ်ႈလဵဝ်ၼႆႉ ပေႃးႁဝ်းမီး ပိင်ႇၺႃႇ ၺၢၼ်ႇပႃႇရမီႇ မီးမၵ်ႉတၢတ်ႈ ဝိၸႃႇသႅင်လႅင်း ႁူႉတူၺ်း ႁႂ်ႈမၼ်းထုၵ်ႇမႅၼ်ႈထုၵ်ႇတၢင်းမၼ်း ပုၼ်ႈၼႆႉ ၸင်ႇႁဵတ်းၽိတ်းႁဵတ်းၽူၼ် ၸင်ႇႁဵတ်းၽိတ်းႁဵတ်းပိူင်ႈၵႂႃႇၵေႃႈ ၸင်ႇမီးလႆႈ။ ၸင်ႇဝႃႈ တႃႇႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ်၊ ႁဵတ်းမႃးၵေႃႈ ဢမ်ႇမီးဢၵျူဝ်းၽွၼ်းလီ ၼမ်ႉတွၼ်းသင်။ ၼႂ်းမိူင်းႁဝ်း မိူဝ်ႈလဵဝ်ၼႆႉ မီးတၵႃႇၶဝ်ၼႃႇ၊ ၼႂ်းမိူင်းတႆးၼႆႉ မိူဝ်ႈလဵဝ်ၼႆႉ မီးလႄႈ သိုၵ်းတႆးတေႃႇသိုၵ်းတႆး၊ သိုၵ်းတၢင်းႁွင်ႇ သိုၵ်းတၢင်းၸၢၼ်းၼႆႉ ၶႃႈၵၼ် ၽၼ်းၵၼ် ယိုဝ်းၵၼ် ႁႅမ်ၵၼ် လႆႈၵိၼ်သူးၵိၼ်လၢပ်ႈ၊ ၵူၼ်းလူင်ပိူၼ်ႈ ၵိၼ်သူးၵိၼ်လၢပ်ႈ ဢဝ်ငိုၼ်းၸၢၵ်ႇသထေးလူင် ပိူၼ်ႈမႃးမွပ်ႈ ပိူၼ်ႈမႃးမႅင်ႇမႃးပၼ်ဢဝ် ၸႂ်ႉလုၵ်ႈၼွင်ႉတပႄး ၵႂႃႇၶႃႈၵၼ် ၽၼ်းၵၼ် ယိုဝ်းၵၼ် ႁႅမ်ၵၼ်။ ဢၼ်ၼႆႉလႄႈ ပဵၼ်ပီႈၼွင်ႉၵၼ်။ မိူဝ်ႈႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ် လုၵ်ႈၼွင်ႉတပႄးၵၼ်ၼၼ်ႉ ဢမ်ႇပႃးဝႃႇသၼႃႇ ဢမ်ႇၶႂ်ႈၵႂႃႇ ဢမ်ႇၵႂႃႇၵေႃႈဢမ်ႇလႆႈ။ တႄႇႁဵတ်းမႃးယဝ်ႉၵေႃႈ သမ်ႉဢမ်ႇမီးၽွၼ်းလီသင် ၼမ်ႉတွၼ်းသင်။ သုမ်းတႃႇသုမ်း သုမ်းပဵၼ်သွင်သုမ်း ပေႉၵေႃႈသုမ်း သုမ်းၵေႃႈသုမ်းယူႇ။ ဢၼ်ၼႆႉၵေႃႈ ႁဝ်းလီလႆႈဢဝ်သတိတြႃး သႂ်ႇတူဝ်သႂ်ႇၸႂ်ႁဝ်းတႄႉတႄႉ။ ပေႃးဢမ်ႇမီးသတိတြႃးၼႆ မိူၼ်လူတ်ႉဢမ်ႇမီးပလိၵ်ႈၼၼ်ႉၼႃႇ ၵႂႃႇတၢင်းလႂ်ၵေႃႈ ပဵၼ်ယၢၼ်ႇသူႇဢသၢၵ်ႈႁဝ်းယူႇတႃႇသေႇ၊ မၼ်းတေၵႂႃႇတူၵ်းႁူၺ်ႈတူၵ်းလဝ်ႈတူၵ်းႁူးတီႈလႂ် ၼႆၵေႃႈ လီၵူဝ်ၼႆ။ လေႃးၽၵူၼ်းႁဝ်းမိူဝ်ႈလဵဝ်ၼႆႉၼႃႇ တူၺ်းပွတ်းဢမ်ႇတူၺ်းယၢဝ်း ဝူၼ်ႉတႃႇတူဝ်လႆႈၵိၼ် တႃႇသုၼ်ႇတူဝ်တူဝ်ၵဝ်ႇ ၸိူဝ်းၼႆႉၵေႃႈ လီၵူဝ်။ မိူဝ်ႈႁဵတ်းတႄႉ မိူဝ်ႈမၼ်း ႁဝ်းဝႃႈမၼ်းၸႃႉ ပေႃးထိုင် ၶၢၼ်းမၼ်း မူတ်းမၼ်းၶိုၼ်းတွပ်ႇတႅၼ်းႁဝ်းၼၼ်ႉၵေႃႈ တေလႆႈၼမ်ႉတႃတူၵ်း မူၵ်းတႃယွႆႉ။ ၵေႃႈမၼ်းၵေႃႈ ဢမ်ႇၵႂႃႇတၢင်းလႂ် ႁဝ်းႁဵတ်းႁဝ်းလႆႈ ပိူၼ်ႈႁဵတ်းပိူၼ်ႈလႆႈၼႆႉ ၼႆႉၵေႃႈ လီၵူဝ်မိူၼ်ၵၼ်။ တႃႇႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ် ႁဵတ်းမႃးၵေႃႈ ဢမ်ႇမီးဢၵျူဝ်းၽွၼ်းလီသင်။ ဢၼ်ၼႆႉ ၶေႃႈထီႉၼိုင်ႈၼႆႉ ႁဝ်းလီဢဝ် ႁိုဝ်ဝႃႈ ဢမ်ႇလီဢဝ်ၼႆၵေႃႈ ႁဝ်းလူဝ်ႇလိူၵ်ႈတူၺ်းၼႃႇ။ တႃႇႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ် ၵူၺ်းၵႃႈ ပေႃးႁဵတ်းသမ်ႉ မီးၽွၼ်းလီၼမ်ႉတွၼ်းယူႇ။ ၵၢၼ်ထွမ်ႇတြႃး ၵၢၼ်ၵျၢင်ႉတြႃး ၵၢၼ်ႁဵတ်းၽႃႇဝၼႃႇတြႃး ၵၢၼ်လူႇၵၢၼ်တၢၼ်း မၢင်ၵေႃႉ ပိူၼ်ႈၸူဝ်ႈမိူဝ်း ၵၢၼ်မိူဝ်းၵျွင်း ၵၢၼ်သိၼ်ၼွၼ်းၵျွင်း ဢူဝ်ႈ တဵမ်ၸႂ်တဵမ်ၶေႃး ၸႂ်ဢၼ်ၼႃႇ ပိူၼ်ႈၼႆႉမိူဝ်း ၸိူင်ႉၼႆၵေႃႈမီးၼေႃႈ။ တီႈဢၢႆႈလုၵ်ႈဢၢႆႈလၢၼ်ၵေႃႈမိူဝ်း ၵျၢင်ႉမိူဝ်းၼွၼ်းၵၢၼ်ၼွၼ်းၵျွင်းၸွမ်းပိူၼ်ႈၼႆၵေႃႈမိူဝ်း မၼ်းၵေႃႈမီးၼႃႇ ၵူၼ်းႁဝ်းၼႃႇ။ ထဝ်ႈလႃႈ ပေႃးဢမ်ႇမိူဝ်း ပိူၼ်ႈတေဝႃႈ ပိူၼ်ႈတေၼႄး ၼႆႉ တေဝႃႈ ပိူၼ်ႈဝႃႈ တူဝ်ထဝ်ႈၸႂ်ဢမ်ႇထဝ်ႈၵေႃႈမီး၊ ၵူၼ်းႁဝ်းမၼ်းမီးၸွတ်ႇမီးၸဵင်ႇၵေႃႈမီးၼႆႉ။ တေဝႃႈ ႁဝ်းဢမ်ႇၼႅတ်ႈသၵ်းၸႂ် ႁဝ်းဢမ်ႇတဵမ်ထူၼ်ႈပဵင်းပေႃးၸႂ် သေတႃႉၵေႃႈ တေဝႃႈ မၼ်းသမ်ႉမီးၽွၼ်းလီၼမ်ႉတွၼ်းယူႇ၊ ဢၵျူဝ်းၽွၼ်းလီသမ်ႉမီးယူႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလိူၵ်ႈဢဝ် ဢၼ်လႂ်မၼ်းတေလီ။ တႃႇထႅင်ႈၶေႃႈသၢမ်မႃးၼၼ်ႉ သမ်ႉဝႃႈ တႃႇႁဵတ်းၵေႃႈ ၼႅတ်ႈသၵ်းၸႂ်ယူႇ၊ ၵူၺ်းၵႃႈ ပေႃးႁဵတ်းသမ်ႉ ဢမ်ႇမီးၽွၼ်းလီၼမ်ႉတွၼ်းသင်။ ဢၼ်ၼႆႉၵေႃႈ တၵႃႇၶဝ်တေပွင်ႇၸႂ်ယူႇၵႃႈၼေႃႈ။ တႃႇႁဵတ်းတႄႉ ၼႅတ်ႈသၵ်းၸူမ်းသိူဝ်း ႁူမ်ႁူမ်ၸူမ်းၸူမ်းသိူဝ်းသိူဝ်း မိူၼ်ၼင်ႇၵူၼ်းၵိၼ်လဝ်ႈသူႇယႃႈ ႁႃပူႁႃပႃ ဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆလူး။ မိူဝ်ႈႁဵတ်းတႄႉ ၼႅတ်ႈသၵ်းႁူမ်ၸူမ်းသိူဝ်း ၸေႃႇၼႃႈမူၼ်ႈၼႃႈၼႆၼႃႇ တူၺ်းၵူၼ်းၵႂႃႇလမ်းၵၢင်လမ်းၽၢၼ်း ၵႂႃႇႁဵတ်းဢၵုသူဝ်ႇၼၼ်ႉ ၵႂႃႇဝဵတ်းပူဝဵတ်းပႃၼၼ်ႉ ဢဝ် မိူဝ်ႈလႂ်မႃးၼႆႉ ပေႃးထေႃႈ ၶူဝ်ၶူဝ်ၸူမ်းၸူမ်းသိူဝ်းသိူဝ်းၼၼ်ႉၼႃႇ မႃးၵိၼ်ၵၼ် ႁၢင်ႈၵျေႃႇႁၢင်ႈသိူဝ်း တႄႉဝႃႈ ဢၵုသူဝ်ႇ ဝူတ်ႈဢၵျွင်းဝၼ်းလင်ၼၼ်ႉ မၼ်းတေတွပ်ႇတႅၼ်းႁဝ်းယူႇ တီႈႁဝ်းဢမ်ႇဝူၼ်ႉႁၼ်ထိုင်လႆႈ။ မိူဝ်ႈႁဵတ်းၼႅၵ်ႈသၢၵ်ႈၸႂ်ယူႇ ၵူၺ်းၵႃႈ ႁဵတ်းမႃးယွမ်း မႄးၼမ်ႉတွၼ်းပွၼ်းတီႈသင် ဢၼ်ၼႆႉၵေႃႈ တႅၵ်ႇတိူင်ႇလၢႆလၢႆမဵဝ်း ပၢၼ်ႁဝ်းႁႃး သြႃႇတၵႃႇ မိူဝ်ႈလဵဝ်ၼႆႉၵေႃႈ တင်း ယၢင်ႇတီႈဝႃႈမိူဝ်ႈၵႆႈၼႃႇ လူဝ်ႇၶႃႈ လူဝ်ႇၽၼ်း လူဝ်ႇယိုဝ်း လူဝ်ႇႁႅမ် ၸဝ်ႈၶဝ်ၼႆႉပဵၼ် သိူဝ်ၶူဝ်းမိူၼ်ႁဝ်း သိူဝ်ၶူဝ်းၶဝ်ၼႆႉပဵၼ်ၶူဝ်းလၢႆး ၶဝ်ၼႆႉပဵၼ်ၶူဝ်းၶဵဝ် ႁႂ်ႈၶဝ်ယူႇတၢင်းၼႆႉ ႁႂ်ႈၶဝ်ယူႇတၢင်းၼႆႉ မိူဝ်ႈႁဵတ်းၼႆႉ ၼႅၵ်ႈသၢၵ်ႈၸႂ်လႆႈၼႃႇ။ ႁူမ်ၸူမ်းသိူဝ်းဝႃႈ တေၸႃႉၼႃႇ တေၵျေႃႇၼႃႇ ပေႃးၶဝ်မီးယဝ်ႉ လိူဝ်ၵႃႈႁဝ်းၵူၺ်းၼႆ ဢူဝ်ႈ ႁဝ်းတၢင်ႇႁႃဝႃႈ တိၼ်မႃးမိူဝ်းလႆႈၵိၼ်လႆႈယူႇ ဝႃႈၼႆ။ တႄႉဝႃႈ ၵူၺ်းၵႃႈ ပေႃးႁဵတ်းၵႂႃႇယဝ်ႉ မၼ်းသမ်ႉမီးၽွၼ်းလီ ၼမ်ႉတွၼ်းသင် မီးၽွၼ်းလီ ၼမ်ႉတွၼ်းသင်ၼေႃႈ။ ၵိုတ်းဝႃႈ ႁဝ်းၵိုတ်းဝႃႈ မီးႁဝ်းၵူၺ်း ဝၢင်းတီႈၸေႃႇ တႄႉပေႃးႁဝ်းဢဝ် ထၢတ်ႈတြႃးၼၼ်ႉမႃးတူၺ်း ထၢတ်ႈတြႃးၼၼ်ႉမႃးထတ်းသၢင်တူၺ်း ၼႂ်းလေႃးၵႃႉၼႆႉ ၼႂ်းမိူင်းၵုင်းၵၢင်ၼႆႉ ပိူၼ်ႈႁဝ်းယူႇၵူၺ်းႁဝ်းၵေႃႈ မၼ်းဢမ်ႇလႆႈလူး။ ယင်းပဵၼ်ပုထုၸၼ်ႇ ယင်းမီးၵိလေႇသႃႇယူႇ။ ပေႃးၼၼ် သတႅၵ်ႈႁဝ်းယူႇၵူၺ်း မၼ်းၸူဝ်ႈမူၼ်ႈၼႃႇ ၵူၼ်းႁဝ်းၼႂ်းလေႃးၵႃႉၼႆႉၼႃႇ။ မၼ်းယိင်ႈပိူၼ်ႈၼမ် ပိူၼ်ႈလီႁဝ်းၼမ် ႁဝ်းလီ ပေႃးႁဝ်းမေႃထုၵ်ႇမေႃၶေႃႈၵႂၢမ်းၵၼ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်ပွင် ပီႈၼွင်ႉၵၼ် ႁဝ်းဢမ်ႇႁၵ်ႉၵၼ် ႁဝ်းတေပိူၼ်ႈမႃးႁၵ်ႉၵၼ် မၼ်းမိူၼ်ႁဝ်းႁၵ်ႉၵၼ်။ ပိူၼ်ႈၼႆႉပဵၼ်ပိူၼ်ႈၼၼ်ႉ တေဝႃႈၼၼ်လူး။ ပိူၼ်ႈၶႂ်ႈလီႁိုဝ်ၵေႃႈ ပိူၼ်ႈပိၼ်ႈမႃးၵမ်းၵေႃႈ မၼ်းၵေႃႈယဝ်ႉဢႃႈ။ ပိူၼ်ႈၵေႃႈမီးတၢမ်ႇယူႇၸဵၼ်ႁၢင်ႈၼိူဝ်ႁဝ်းၼႃႇ။ ပေႃးပိူၼ်ႈမီးၼမ်ႉမႅတ်ႉၼမ်ႉတူဝ် တႃႇလႆႈၵိၼ်တႄႉႁဝ်းၼႆႉ ပိူၼ်ႈၸႃႉတေမႃးၸွႆႈမႃးတူၺ်းႁဝ်း ပိူၼ်ႈၸႃႉတေမႃးၸွႆႈမႃးလူလႄႁဝ်းၼႆႉ မၼ်းမီးလူး။ ပိူၼ်ႈၵေႃႈမီးမၢင်ႇမွင်း တၢင်းၶႂ်ႈလႆႈ တၢင်းမုင်ႈမွင်း တႃႇလႆႈၵိၼ်ၼႆႉ ပိူၼ်ႈၼၼ်ႉ မႂ်ႇသုင်တေမႃး ပိူၼ်ႈမႃးၸွႆႈႁဝ်းမၢတ်ႈၼႆႉ တႃႇၼမ်ႉမႅတ်ႉ ပိူၼ်ႈၼႆႉ ၼပ်ႉပဵၼ်မိုၼ်ႇပဵၼ်ႁဵင်ပဵၼ်သႅၼ် ပိူၼ်ႈပဵၼ်မီးၼမ်ႉမႅတ်ႉၸိူင်ႉၼၼ် ပိူၼ်ႈတေမႃးၸွႆႈႁဝ်း။ ဢၼ်ၼႆႉၵေႃႈ မိူၼ်ၼၼ်။ ၶေႃႈထီႉသၢမ်ၼႆႉ ၸွမ်းႁူဝ်ၶေႃႈတြႃး ၽြႃးပဵၼ်ၸဝ်ႈ သင်ႇသွၼ်ဝႆႉဝႃႈ တႃႇႁဵတ်းၵေႃႈ ၼႅတ်ႈသၢၵ်ႈၸႂ်ယူႇ၊ ၵူၺ်းၵႃႈ ပေႃးႁဵတ်းမႃးယဝ်ႉ သမ်ႉမီးၽွၼ်းလီ ဢၵျူဝ်းသင်ၼၼ်ႉ ပေႃးဝႄႈလႆႈၵေႃႈ တေဝႄႈပႅတ်ႈႁေ ၼႆ ၽြႃးပဵၼ်ၸဝ်ႈဝႃႈ။ ၵမ်းၼႆႉ ႁဝ်းမႃးၶေႃႈထီႉသီႇ တႃႇႁဵတ်းၵေႃႈ ၼႅတ်ႈသၢၵ်ႈၸႂ်ယူႇ၊ သင်ႁဵတ်းတႄႉၵေႃႈ သမ်ႉမီးၼမ်ႉတွၼ်းၽွၼ်းလီယူႇ။ ဢၼ်ၼႆႉ ၵၢၼ်ဢိတ်ႉတရၢတ်ႈ ၵၢၼ်ၵျၢင်ႉၵၢၼ်ၵမ် ၽႃႇဝၼႃႇ ၵမ်သိၼ် ၼွၼ်းၵျွင်း ၵၢၼ်လူႇၵၢၼ်တၢၼ်း လၢႆဢၼ်လၢႆမဵဝ်း ၼႆႉ မိူဝ်ႈႁဝ်းတေၶိုၼ်ႈၵၢၼ်ၶိုၼ်ႈၵျွင်း လွင်းမွၵ်ႇ ႁဝ်းတေလူႇတေတၢၼ်း လၢႆလၢႆမဵဝ်းၵေႃႈ မိူဝ်ႈႁဝ်းတေႁဵတ်း ပိူၼ်ႈဝႃႈ ပုပ်ႉပၸေႇတၼႃႇ မိူဝ်ႈႁဝ်းတေလူႇတေတၢၼ်း မိူဝ်ႈႁဝ်းတေၵျၢင်ႉတေၵမ်ၼၼ်ႉ လူဝ်ႇၸူမ်းသိူဝ်း။ ပေႃးၸူမ်းၸူမ်းသိူဝ်းသိူဝ်းယဝ်ႉၼႆ ၸင်ႇဝႃႈ ၽွၼ်းလီ ၼမ်ႉတွၼ်းၽွၼ်းလီမၼ်းၵေႃႈ မီးယႂ်ႇမီးၼမ်ၼႃႇ။ မိူဝ်ႈႁဝ်းလူႇႁဝ်းတၢၼ်း မိူဝ်ႈႁဝ်းၵျၢင်ႉႁဝ်းၵမ် ပေႃးႁဝ်းဢမ်ႇၸူမ်းသိူဝ်းၼႆ ႁဝ်းတၢႆၵိူတ်ႇၵႂႃႇ သမ်ႇသရႃႇၶဝ်ႈတၢင်းၼႃႈ ၵေႃႈယွၼ်ႉပိူဝ်ႈႁဝ်းဢမ်ႇၸူမ်းသိူဝ်းၼႃႇ ႁဵတ်းၸိူင်ႉႁိုဝ်ၸႂ်လႆႈၸိူင်ႉၼၼ်ၼႆလူး။ ပုတ်ႉထၽြႃးပဵၼ်ၸဝ်ႈဝႃႈ မိူဝ်ႈႁဝ်းလူႇႁဝ်းတၢၼ်း ၼႃႈၵမ်ႇၼႃႈလမ် ၸႂ်လမ်သႂ်ႈၵမ်ႇ တေႃးသ မေႃးႁ ၽိတ်းၽႅၵ်ႇတႅၵ်ႇၸၢတ်ႈ ပၼ်မေႃးၵၼ် လူႇၼမ်ၼႃႇ ႁဵတ်းၼႆၼႃႇ ၵေႃႈပေႃးၶၢၼ်ႉၽဵဝ်ႈ ၵေႃႈၶၢၼ်ႉၸိမ်း ပီႈၼွင်ႉသူမႃးၼမ် ပီႈၼွင်ႉႁဝ်းမႃးဢေႇ ၵိၼ်ယဝ်ႉဢမ်ႇယဝ်ႉ ၸိူင်ႉၼႆၸႃႉၵႃႈ ၵွပ်ႈပီႈၼွင်ႉသူၼႃႇ ၵွပ်ႈသူၼႃႇ ႁဵတ်းၼႆၵေႃႈ ၵွပ်ႈမႃး မႃးၵွပ်ႈၵဝ်ယူႇၼၼ်ႉ ၵေႃႈမိူဝ်ႈႁဵတ်းၵေႃႈ ၸေႇတၼႃႇႁဝ်း မၼ်းၸူမ်းသိူဝ်း ႁဝ်းဢမ်ႇၸူမ်းၼႃႇ။ ထိုင်တီႈႁဝ်းလႆႈႁပ်ႉၽွၼ်းလီမၼ်းမႃး မၼ်းတေပဵၼ်ၸိူင်ႉႁိုဝ်ၼႆ ၽႂ်ၵေႃႈဢမ်ႇၸိူၵ်ႈၵေႃႈယူႇၼေႃႈ။ ၵႃႈမီးလုၵ်ႈမီးလၢင်းၵေႃႈ လုၵ်ႈလၢင်းတီႈဢမ်ႇတွမ်သူပ်းဢဝ်ၵႂၢမ်း ပႃးယၢပ်ႇသွၼ်ၶႅင် ပိူၼ်ႈဝႃႈယႃႇၵႃႈၵႃႈ ပိူၼ်ႈဝႃႈယႃႇႁဵတ်း ပိူၼ်ႈဝႃႈယႃႇၵိၼ်ၵိၼ် ပိူၼ်ႈဝႃႈမႃးလႄႈ ဢမ်ႇမႃး ပိူၼ်ႈဝႃႈၵႂႃႇလႄႈ ဢမ်ႇၵႂႃႇ ၸိူင်ႉၼႆ ၽႂ်ၵေႃႈဢမ်ႇၶႂ်ႈလႆႈၵေႃႈ ယွၼ်ႉပိူဝ်ႈသင် မၼ်းၵေႃႈဢမ်ႇၸႂ်ႈပိူၼ်ႈႁဵတ်းပၼ်ႁဝ်း ႁဝ်းႁဵတ်းဢဝ်ၵူၺ်းႁဝ်း ဢၼ်ၼႆႉၵေႃႈ ပေႃးဢမ်ႇႁူႉၼႆၵေႃႈ လီၵူဝ်ၼႃႇ။ ႁဝ်းႁဵတ်းဢဝ်ၵူၺ်းႁဝ်းလူး။ မိူဝ်ႈႁဝ်းတႄႇ မိူဝ်ႈႁဝ်းသၢင်ႈ မိူဝ်ႈႁဝ်းပွင်တင်းလၢႆၼၼ်ႉ ယွၼ်ႉပိူဝ်ႈႁဝ်းႁဵတ်းဢဝ်ၵူၺ်းႁဝ်း။ ပေႃးပဵၼ်ၸိူင်ႉၼၼ်မႃးၼၼ်ႉ မၼ်းလႆႈႁပ်ႉၽွၼ်းလီၵုသူဝ်ႇ တီႈႁဝ်းလႆႈႁဵတ်းဝႆႉၼၼ်ႉၼႃႇ။ ၸိူဝ်ႉၽၼ်းမၼ်း ၽုၵ်ႇၸိူင်ႉႁိုဝ် တေလႆႈသၢမ်ၸႃႉၸိူင်ႉၼၼ်ၼႆ ၸင်ႇဝႃႈ မိူဝ်ႈႁဝ်းႁဵတ်းၵၢၼ်လီၵွင်းမူးၵုသူဝ်ႇ မိူဝ်ႈႁဝ်းလူႇ မိူဝ်ႈႁဝ်းတၢၼ်း မိူဝ်ႈႁဝ်းၵျၢင်ႉ မိူဝ်ႈႁဝ်းၵမ်ၼၼ်ႉ ဢုပ်ႇဝႆႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဝႆႉၸႂ်ၵတ်းၸႂ်ယဵၼ်။ ယၢင်ႇပိူၼ်ႈဝႃႈ သြႃႇသမႃး ပိူၼ်ႈသွၼ်ဝႆႉ မိူဝ်ႈႁဝ်းလူႇတၢၼ်း မိူဝ်ႈႁဝ်းၵမ်သဵၼ်ႈၼွၼ်းၵျွင်း မိူဝ်ႈႁဝ်းၵၢၼ်ၼႆႉ ၵွင်းမူးၵုသူဝ်ႇၼၼ်ႉ ပိူၼ်ႈဝႃႈ လွင်ႈဢပႃႇယမုၵ်ႉ လွင်ႈဢမ်ႇလီတၢင်းလၢႆၼၼ်ႉ ပေႃးဝဵၼ်ႉဝႄႈလႆႈၼႆ ပိူၼ်ႈဝႃႈ ႁိုဝ် ဝဵၼ်ႉဝႄႈပႅတ်ႈႁေ ၵမ်ႈၽွင်ႈၼႆႉ ပေႃးတေလူႇတေတၢၼ်းမႃး ဢဝ်ပၢင်လဝ်ႈပၢင်ယႃႈ ပၢင်ၵိၼ်ၵျေႃႇ လေႃႇၵွၵ်းၵၼ်ၼၼ်ႉ ပဵၼ်ယႂ်ႇပဵၼ်လူင်သေ ဢဝ်မႃးႁဵတ်း ပဵၼ် ၶိုၵ်ႉၶိုၵ်ႉလိုၵ်ႉလိုၵ်ႉလမ်လမ် ႁဵတ်းၼႆ မႃးတႄႇမႃးပွင်ႇ။ တႄႇမိူဝ်ႈႁဝ်းႁဵတ်းၸိူင်ႉၼၼ်ယဝ်ႉ ၽႂ်ၵေႃႈဢမ်ႇၵျိူၵ်ႈၼေႃႈယူဝ်ႉ။ ၽွၼ်းလီမၼ်းၶိုၼ်းပၼ်မႃးၵေႃႈ ယွၼ်ႉပိူဝ်ႈႁဝ်းဢမ်ႇလႆႈသၢမ်ၸႃႉ တီႈမၼ်းဢမ်ႇလီၼၼ်ႉ။ ၵမ်ႈၽွင်ႈမီးလူး ႁဝ်းလူႇႁဝ်းတၢၼ်းၼႃႇ ၵိၼ်လဝ်ႈၵိၼ်ယႃႈ ၽိတ်းၵၼ်မေႃးၵၼ် ဢမ်ႇႁူႉၸၵ်းဢၼ်လႂ်လီ တြႃးပိူၼ်ႈဝႃႈလီၵေႃႈ ဢမ်ႇႁူႉၸၵ်းၶဝ်ႈဢူၵ်းၶဝ်ႈၸႂ်။ တၢင်ႇဝႃႈ မၼ်းတေၶဝ်ႈဢူၵ်းၶဝ်ႈၸႂ် တၢင်းၼႆႉ လီၵူဝ်ၼႃႇ ၵိၼ်လဝ်ႈမဝ်းယႃႈ မိူဝ်ႈလဵဝ်ၼႆႉၼႃႇ ၶၼၢတ်ႈပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေး ယင်းပၢတ်ႇၶေႃးထိုၵ်ႇၶေႃးပႅတ်ႈ ၵေႃႈယင်းမီးၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ႁဝ်းတေဝႃႈ ၵႂႃႇလႆႈ ၵုသူဝ်ႇတြႃးၽွၼ်းလီ ၸႂ်ႁဝ်းၵိူတ်ႇၵႂႃႇၶဝ်ႈတၢင်းၼႃႈ ႁႂ်ႈတေၸႂ်ၸၢင်ႇမူတ်းသႂ် မၼ်းၵေႃႈဢမ်ႇပဵၼ်လႆႈ။ ယွၼ်ႉပိူဝ်ႈဝႃႈ ပႃႇၸိူဝ်ႉၽၼ်းပႃႇရမီႇ တီႈႁဝ်းၽုၵ်ႇသွမ်ႈဝႆႉၼၼ်ႉ မၼ်းဢမ်ႇၸႅတ်ႈၸၢင်ႇ မၼ်းဢမ်ႇမူတ်းသႂ်။ ၵွပ်ႈပိူဝ်ႈမၼ်းဢမ်ႇမူတ်းသႂ်ၸိူင်ႉၼႆ ႁဝ်းၵေႃႈတေလႆႈၸၢမ်းၸႃး ဢၵုသူဝ်ႇတီႈမၼ်းဢမ်ႇမူတ်းသႂ်ၼၼ်ႉၵေႃႈ လီၵူဝ် မီးငိုၼ်းမီးၶမ်းမႃးၵေႃႈ မႆႈၸႂ်ၵွပ်ႈငိုၼ်းၵွပ်ႈၶမ်း မီးတိုၵ်ႉႁႆႈသူၼ်ၼႃး မၼ်းလႃးဝူဝ်းၵႂၢႆးမႃးၵေႃႈ ၵဝ်ၵေႃႈၶဝ်ႈႁူဝ် ၶဝ်ႈႁိူဝ်း ၶဝ်ႈသူၼ် ၶဝ်ႈႁႆႈၶဝ်ႈသူၼ် ပိူၼ်ႈၵမ်းတိၼ်ႁၵ်းၵႂႃႇ ပိူၼ်ႈဢဝ်သင်ယိုဝ်းတႃမႃး ၽၼ်းၶၢဝ်ႇၽၼ်းၶႃပႅတ်ႈ ၵေႃႈပေႃးပဵၼ်ၸိူင်ႉၼၼ်မႃး ႁဝ်းၵေႃႈဢမ်ႇၵျိူၵ်ႈ မႆႈယဝ်ႉမႆႈထႅင်ႈ ဢၼ်ၼႆႉၵေႃႈလီၵူဝ်ၼႆႉၼႃႇ။ တႄႇဝႃႈ ပေႃးဢမ်ႇမီးတြႃးယူႇၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆၸိုင် မၼ်းၵေႃႈတေၶဝ်ႈႁူၺ်ႈၶဝ်ႈႁွင်ႈ ၽိတ်းၽူၼ်ၵႂႃႇတိၵ်းတိၵ်း။ တႄႇဝႃႈ ၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း လႆႈလူႇတၢၼ်းၵျၢင်ႉၵမ် ၽႃႇဝၼႃႇမႃးထိုင်တီႈထိုင်တၢင်း ႁူႉဢၼ်ဢၵျွင်းဝၼ်းလင်ၸၢတ်ႈၵွၼ်ႇ ပေႃးႁဵတ်းၸိူင်ႉၼႆမၼ်းတေလီ ပေႃးႁဵတ်းၸိူင်ႉၼႆမၼ်းဢမ်ႇလီၼႆ ၽြႃးပဵၼ်ၸဝ်ႈႁူႉႁၼ်ၶိုၼ်းၸၢတ်ႈၵွၼ်ႇဝၼ်းလင်လႄႈ ၽြႃးပဵၼ်ၸဝ်ႈႁဝ်းၸင်ႇၶိုၼ်း ဢဝ်မႃးတေႃႇတႆႇၶႆႈၼႄႁႂ်ႈဝႃႈ ၸႃႇတၵႃႇ ပေႃးလႆႈသင်ႇဝေႇၵ ပေႃးတေလႆႈတြႃးထူး တြႃးလီ တြႃးမျၢတ်ႈ ၵႂႃႇၸွမ်းပုတ်ႉထၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈမႃးၸီႉၼႄသဵၼ်ႈတၢင်း တႄႇဝႃႈၵမ်ႈၽွင်ႈၼႆႉ မၼ်းဢမ်ႇၸိူၵ်ႈ ဝႃႈၼႆ ဝၼ်းၼႆႉတေၵိၼ်လဝ်ႈၵေႃႈ ၽြႃးပဵၼ်ၸဝ်ႈမႃးႁၢမ်ႈႁဝ်းမူတ်း ၽြႃးပဵၼ်ၸဝ်ႈၸႃႉလႆႈႁၢမ်ႈၽႂ်လူးၼႃႇ။ ႁဵတ်းၼႆၵေႃႈဝႃႈဢမ်ႇလႆႈဝႃႈ ၶႃႈတူဝ်ၶႃႈၸႂ်ၵေႃႈဝႃႈဢမ်ႇလီဝႃႈ ၵိၼ်လဝ်ႈၵိၼ်ယႃႈၵေႃႈဝႃႈဢမ်ႇလီဝႃႈ ၵူၼ်းလုၵ်ႈၵူၼ်းမေးပိူၼ်ႈၵေႃႈဝႃႈဢမ်ႇလီဝႃႈ ပႅတ်ႉလႅၼ်ပိူၼ်ႈၵေႃႈဝႃႈဢမ်ႇလီႁဵတ်းၼႆ ၵမ်ႈၽွင်ႈဝႃႈ ၽြႃးပဵၼ်ၸဝ်ႈမႃးဝၢင်းၶပ်ႉႁဝ်း ပဵၼ်ဢၼ်ၼၼ်ႉ မၼ်းၵျိူၵ်ႈလူး ၵမ်ႈၽွင်ႈမၼ်းမီးၼႃႇ တႄႉတႄႉ ၽြႃးပဵၼ်ၸဝ်ႈမႃးဝၢင်းၶပ်ႉၸႂ် ၽြႃးပဵၼ်ၸဝ်ႈၸီႉၼႄသဵၼ်ႈတၢင်းဝႃႈ ပေႃးႁဵတ်းၸိူင်ႉၼၼ် မၼ်းပဵၼ်ၸိူင်ႉၼႆ မၼ်းဢမ်ႇလီၼႆ ၽြႃးပဵၼ်ၸဝ်ႈ ယွၼ်ႉပိူဝ်ႈဝႃႈ ပိူၼ်ႈပဵၼ်တူၼ်တီႈဝႃႈ ၵိူတ်ႇမႃးယဝ်ႉ ပႃႇရမီႇတဵမ်ထူၼ်ႈယဝ်ႉ ႁူႉႁၼ်ၸၢတ်ႈၵွၼ်ႇ တီႈလႆႈႁဵတ်းမႃး မၼ်းမိူၼ်ႁိုဝ်ၼႆ မၼ်းမိူၼ်ႁဝ်းတူၺ်း ထၢတ်ႈသဵၼ်ႈ ဝီႇတီႇဢူဝ်ႇ ဝီႇထယု တူၺ်းၼင်ၼႂ်းထီႇဝီႇၼၼ်ႉၼႃႇ ႁၼ်ယူႇ သီၼႃႈတၢင်းတႃၼႆႉ လပ်းတႃၵေႃႈႁၼ်ယူႇ ၸၢတ်ႈၵွၼ်ႇ မိူဝ်ႈပဵၼ်မူပဵၼ်မႃ ၵႃႈၵႆႇ သတ်းတိရိတ်ႉသၢၼ်ႇ မႃးတင်းလၢႆ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈ ႁူႉႁၼ်ၶိုၼ်းပိုၼ်းလင်တူဝ်ၵဝ်ႇၼၼ်ႉ ၸင်ႇဝႃႈ မၼ်းလီလႆႈသင်ႇဝေႇၵတြႃး လီဢိမ်ႇလီပိူဝ်ႇလီသၢၼ်းၼႃႇ ဢၵုသူဝ်ႇၵဝ်ႇသဝႃႇလမ်ႇ ပႃႇပႁၢႆႉၶႅမ်ႉလူင်တင်းလၢႆၼၼ်ႉ လီပေႇလီပႅတ်ႈလီပိုၼ်ႉ လီဝၢင်းမၼ်းယဝ်ႉ ၼႆၼႆႉ ၽြႃးပဵၼ်ၸဝ်ႈ လႆႈသင်ႇဝေႇၵတြႃးသေလႄႈ ယိမ်ႉဢိမ်ႇငိၼ်း ဢိမ်ႇမိူဝ်ႈၸၢၼ်ႈၸၢင်ႇၸၢင်ႇသေ ၽြႃးပဵၼ်ၸဝ်ႈ ၸင်ႇပေႃးလႆႈၶဝ်ႈသၢမ်သုတ်ႇမၵ်ႉၶႃႈ ၶၢမ်ႈလႆႈၼိပ်ႉပၢၼ်ႇတီႈၵတ်းယဵၼ်ၵႂႃႇ။ ၽြႃးပဵၼ်ၸဝ်ႈသမ်ႉ ဢီးလူ ဝေႇၼေႇယသတ်ႉတဝႃႇ ၽီသၢင်ႇၵၸၵူၼ်းတင်းလၢႆၼႆႉသေ ဢီးလူၸိူဝ်းဝႃႈ သြႃႇတၵႃႇ ၸိူဝ်းမီးယူႇပႃးၼွၵ်ႈပႃးလင်တင်းလၢႆၼၼ်ႉ ၸင်ႇဢၢပ်ႇၼႃႈဝႆႉပၼ် သႃႇသၼႃႇ 500 ပီမိူင်း ၼမ်းထမ်းၵႂၢမ်းသွၼ် ပဵၼ်ယႃႈလီလူင်ဢၼ်ၼိုင်ႈ တင်းသုတ်ႉတၼ်ႇ ဝိၼႄး ဢၽိထမ်ႇမႃႇ တႃႇလူႇတႃႇတၢၼ်း တႃႇၵျၢင်ႉတႃႇၵမ် တႃႇသိၼ်တႃႇထမ်း တႃႇရႁၢၼ်းသင်ႇၶႃႇ တၵႃႇပရိသၢတ်ႈတင်းလၢႆၼႆႉ တေလႆႈယူႇၸွမ်းၵျၢင်ႉၵမ် ႁဵတ်းၸိူင်ႉၼႆၼႆႉ မၼ်းတေလီ တေပူၼ်ႉတေလွတ်ႈလႆႈ တင်းတုၵ်ႉၶၶၢၼ်ၸႂ်လူင်ၼႆၼၼ်ႉ ၽြႃးပဵၼ်ၸဝ်ႈ ပိူၼ်ႈၸီႉၼႄသဵၼ်ႈတၢင်းၸိူင်ႉၼၼ်။ ၵွႆးၼႃႇဝႃႈ ၵူၼ်းႁဝ်းသမ်ႉသၢၼ်ၶတ်း ပိူၼ်ႈဝႃႈမၼ်းလီ ႁဝ်းဝႃႈမၼ်းလီ တီႈလႂ်ၵေႃႈၸၢင်ႈမီးလႆႈ။ ပေႃးမႃးတူၺ်းၼင်ႇႁူဝ်ၶေႃႈတြႃးသီႇၶေႃႈၼႆႉ တႃႇႁဵတ်းၵေႃႈဢမ်ႇၼႅတ်ႈသၵ်းၸႂ် ႁဵတ်းမႃးယဝ်ႉၵေႃႈသမ်ႉ မီးဢၵျူဝ်းၽွၼ်းလီသင်ၼၼ်ႉ ပေႃးပေႉလႆႈၵေႃႈလီႁဵတ်း လီပေႉလီပိုၼ်းၼႆႉပႅတ်ႈပႅတ်ႈ။ တႃႇႁဵတ်းၵေႃႈ ဢမ်ႇၼႅတ်ႈသၵ်းၸႂ် ၵူၺ်းၵႃႈပေႃးႁဵတ်းမႃးသမ်ႉ မီးၼမ်ႉတွၼ်းၽွၼ်းလီယူႇ။ ၸိူဝ်းၼႆႉ ၸႃႇၵႃႇၵေႃႈ တီႈလႂ်လီဢဝ်လီဝၢင်း ႁဝ်းၵေႃႈလူဝ်ႇတူၺ်းဝဵၼ်ႉဝၢင်းပႅတ်ႈ။ တႃႇႁဵတ်းၵေႃႈ ၼႅတ်ႈသၵ်းၸႂ်ယူႇ ၵူၺ်းၵႃႈပေႃးႁဵတ်းမႃးယဝ်ႉသမ်ႉ မီးၼမ်ႉတွၼ်းၽွၼ်းလီသင် ဢၼ်ႁဝ်းတေဢဝ်။ တႃႇႁဵတ်းၵေႃႈ ၼႅတ်ႈသၵ်းၸႂ်ယူႇ ႁဵတ်းမႃးယဝ်ႉသမ်ႉ မီးၼမ်ႉတွၼ်းၽွၼ်းလီယူႇ။ ဢၼ်ၼႆႉ ၶေႃႈထီႉသီႇ ႁဝ်းတေလိူၵ်ႈဢဝ် ၶေႃႈမၢႆသွင်ၼႆႉ မၢႆၼိုင်ႈ မၢႆသၢမ်ၼႆႉ ၵေႃႈလိူၵ်ႈလႆႈၼႃႇ။ လိူၵ်ႈဢဝ်လႆႈ။ တႄႉတီႈပုတ်ႉထၽြႃးပဵၼ်ၸဝ်ႈဝႃႈ မၢႆၼိုင်ႈၼၼ်ႉ ယွၼ်ႉဢမ်ႇမီးၽွၼ်းလီသင်လႄႈ ဢမ်ႇထုၵ်ႇတေႁဵတ်း။ မၢႆသွင်ၼၼ်ႉ ၸႂ်ၶဝ်ႁဵတ်းတႄႉ ဢမ်ႇမီး ၵူၺ်းတေမီးၽွၼ်းလီယူႇလႄႈ လိူဝ်သေၽူႈမီးပိၺ်ႇၺႃႇၶဝ် ၽႂ်တေဢမ်ႇႁဵတ်းလႆႈ ဝႃႈၸိူင်ႉၼၼ်ၼႃႇ။ ၽူႈဢမ်ႇၸႂ်ႈၵူၼ်းမီးပိၺ်ႇၺႃႇၶဝ် တေပိူၼ်ႈႁဵတ်းလႆႈ။ တႄႉဝႃႈ ၸႂ်ၶႂ်ႈႁဵတ်းတႄႉဢမ်ႇမီး ၵူၺ်းၼႃႇ ပေႃးႁဵတ်းၵႂႃႇသမ်ႉ မီးၽွၼ်းလီယူႇ။ ၸိူင်ႉၼႆၵေႃႈ ၽူႈဢမ်ႇၸႂ်ႈၽူႈမီးပိၺ်ႇၺႃႇၶဝ်တႄႉတႄႉ ဢမ်ႇႁဵတ်းလႆႈ ဝႃႈၼႆၼႃႇ။ ႁဵတ်းယၢပ်ႇပႆတႄႉတႄႉ ၵႂႃႇႁဵတ်းၼႆႁဵတ်းလီ လႆႈႁဵတ်းဢၼ်ၼႆႉၼၼ်ႉၼႆႉ ၽူႈမီးပိၺ်ႇၺႃႇ ၽူႈမီးတၢင်းႁူႉတၢင်းႁၼ် ၽူႈမီးပႃႇရမီႇၶဝ်ၼႆႉ ဢမ်ႇၶႂ်ႈႁဵတ်း။ ၵူၺ်းၼႃႇဝႃႈ ပေႃးႁဵတ်းၵႂႃႇၵေႃႈ သမ်ႉမီးၽွၼ်းလီယူႇၼၼ်ႉ ပေႃးဝႃႈၵူၼ်းယူဝ်းယူဝ်းၸိူင်ႉႁဝ်းၼႆႉ မၼ်းၵေႃႈတေႁဵတ်းဢမ်ႇလႆႈ။ ၽူႈမီးပိၺ်ႇၺႃႇၶဝ်ၼႆႉ ပိူၼ်ႈႁဵတ်းလႆႈ ဝႃႈၸိူင်ႉၼၼ်ၼႃႇ ပိူၼ်ႈႁဵတ်းလႆႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ႁဵတ်းဢမ်ႇလႆႈ ယွၼ်ႉပိူဝ်ႈဝႃႈ မၼ်းႁဵတ်းယၢပ်ႇ။ မၢႆသၢမ်ၼၼ်ႉ ပေႃးႁဵတ်းတႄႉ ၼႅတ်ႈသၵ်းၸႂ်ယူႇ ၵူၺ်းၵႃႈ ဢမ်ႇမီးၽွၼ်းလီသင် တေလႆႈဝႃႈ ၵူၼ်းၽူႈႁၢႆႉ ၵူၼ်းမိူၵ်ႈၵူၼ်းလိူင်ႈၶဝ်ၵူၺ်း ဝႃႈႁဵတ်းၵၢၼ်ၼႆၼၼ်ႉ မိူဝ်ႈႁဵတ်းၼႅတ်ႈသၵ်းၸႂ်ယူႇ ၵႂႃႇႁဵတ်းမႃး ဢမ်ႇမီးၽွၼ်းလီတႄႉ မိူၼ်ၵူၼ်းႁႃပူႁႃပႃၼၼ်ႉၼႃႇ ပေႃးၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ၵိၼ်လဝ်ႈၵိၼ်ယႃႈၼႆႉၼႃႇ ပိူၼ်ႈဝႃႈ ၸိူင်ႉၼၼ်ၼႆႉ ၵူၼ်းမိူၵ်ႈၶဝ်ၵူၺ်းဝႃႈ ဢူဝ်ႈ ၵျေႃႇၼၼ်ႉၼႆႉ လိုမ်းပီႈလိုမ်းၼွင်ႉ လိုမ်းလုၵ်ႈလိုမ်းမေး လုၵ်ႈလၢင်းၼၢင်းမေး လႆႈၵိၼ်ဢမ်ႇလႆႈၵိၼ် ဢမ်ႇႁူႉ ၽူႈၵႂႃႇႁဵတ်းၵၢၼ်မႃး မႃးၺႃးတႆးၵေႃႉ ဝႃႈၼင်ႈၵိၼ်ၵျေႃႇလေႃႇၵွၵ်းၵၼ်ၼႆၼႃႇ တေႃႇ ပေႃးလိုၵ်ႉလိူၼ်ၶိုၼ်ႈႁူင်ႈ ငိုၼ်းၵေႃႈႁဵတ်းႁႃ ႁိူဝ်ႇလႆႈၶႂ်ႈယဝ်ႉလႆႈမႃး ၵူၺ်းဝႃႈတေလႆႈလဵင်ႉလုၵ်ႈလဵင်ႉမေး လုၵ်ႈမေးႁဝ်းၼႆႉၵေႃႈ သၵ်ႉၽႃႈသၵ်ႉၶူဝ်း ႁဵတ်းၶဝ်ႈႁဵတ်းၽၵ်း တၵ်းသႂ်ႇဝၢၼ်ႇဝႆႉပၼ်ႁဝ်းၼႆႉ တေလႆႈဢဝ်မႃး မႃးၺႃးတႆးၵေႃႉ ႁၵ်ႉတႆးၵေႃႉ ၼင်ႇလိူဝ်သေ လုၵ်ႈလၢင်းၼၢင်းမေး ဢၼ်ၼႆႉၵေႃႈမီးဝႃႈ ၵူၼ်းၼႂ်းလေႃးၵႃႉႁဝ်းၼႆႉၼႃႇ ၸိူဝ်းၼႆႉၵေႃႈၸၢင်ႈမီးဝႃႈ တႄႇဝႃႈ ၽူႈမီးပိၺ်ႇၺႃႇၶဝ်ၸဝ်ႈၼႆႉ ပိူၼ်ႈဢမ်ႇႁဵတ်းလႆႈဝႃႈ ၽြႃးလွင်းသူတေႃႇၵွင်းၶဝ်ၸဝ်ႈၼၼ်ႉ ပိူၼ်ႈဢမ်ႇဢဝ် ဢၵျၢင်ႉၼမ်ႉၸႂ်မိူဝ်ႈၼၼ်ႉ ပိူၼ်ႈပေႉ ပိူၼ်ႈပႅတ်ႈ ပေႃးႁဝ်းမေႃပိုၼ်ႉမေႃပေႉ မေႃပေႉပႅတ်ႈ ပိူၼ်ႈၼႆႉ တေပဵၼ်ၼမ်ႉၸႂ် သူတေႃႇၵွင်း ၽူႈလီၵူၼ်းမျၢတ်ႈၶဝ်ၼႆဝႃႈ။ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၵေႃႈ တူဝ်ၼၼ်ႉ သင်ဝႃႈၶႂ်ႈပဵၼ်ပုၵ်ႉၵူဝ်ႇ သူတေႃႇၵွင်း ၽူႈလီၵူၼ်းမျၢတ်ႈ ပိူၼ်ႈၼႆႉၸိုင် ဢၵျၢင်ႉတီႈမၼ်းဢမ်ႇလီဢမ်ႇထုၵ်ႇဢမ်ႇမႅၼ်ႈၼၼ်ႉၵေႃႈ ႁဝ်းၵေႃႈ မေႃၶတ်းၸႂ် ဢွၵ်ႇပူၼ်ႉမၼ်းႁႂ်ႈလွတ်ႈ။ ဢူဝ်ႈ ဢၼ်ၼႆႉမၼ်းလီဢေႈ ဢၼ်ၼႆႉမၼ်းဢမ်ႇၸၢင်ႈထုၵ်ႇ မၼ်းလီတႃႇႁဝ်း ၸူဝ်ႈတႃႇႁဝ်းၵူၺ်း။ တႃႇပိူၼ်ႈၼႆႉ ဢမ်ႇမီးၽွၼ်းလီယၢင်ႇၼၼ်ႉ ႁဝ်းၵေႃႈ ပေႃးမေႃပိုၼ်ႉပေႉပႅတ်ႈပႅတ်ႈၼႆၸိုင် လႆႈဝႃႈပဵၼ်ၼမ်ႉၸႂ် သူတေႃႇၵွင်း ၽြႃးလွင်း ၽူႈလီၵူၼ်းမျၢတ်ႈၶဝ်ယဝ်ႉၼႆ။ ၶေႃႈထီႉသီႇၼၼ်ႉတႄႉ ဢမ်ႇၸွင်ႇသဝ်းလႅင်းၵေႃႈ ပေႃႈမႄႈတၵႃႇၶဝ် တေပွင်ႇၸႂ်ယူႇၼၼ်ႉၼႆၼေႃႈ။ မိူဝ်ႈႁဵတ်းၵေႃႈ ႁဵတ်းသၢင်ႈႁူမ်ၸူမ်း မိူဝ်ႈလႆႈမႃးၵေႃႈ မီးၽွၼ်းလီၵႂၢင်ႈၶႂၢင် တႃႇထွမ်ႇငိၼ်းႁူဝ်ၶေႃႈ တႃႇထွမ်ႇငိၼ်းတြႃး တႃႇႁဵတ်းၵၢၼ်လီၵွင်းမူးၵုသူဝ်ႇ ၸႂ်ၸွႆႈၼႂ်းၸိူဝ်ႉၶိူဝ်း ၽႃႇသႃႇသႃႇသၼႃႇ ၸွႆႈၼႂ်း ႁဵတ်းၵေႃႈ ႁူမ်ၸူမ်းၸူမ်းသိူဝ်းသိူဝ်း ၽွၼ်းလီလႆႈမႃးၵေႃႈ ႁႂ်ႈႁဝ်းပီႈၼွင်ႉ လႆႈတူၵ်းမူႇၶူဝ်းၵႂၢမ်းၵၼ် ဝၢၼ်ႈမိူင်းတိူင်းၵႃး လႆႈၵတ်းၸႂ်ယဵၼ်ၸႂ် ဢမ်ႇမီးၽႂ်တေမႃးၶဵၼ်ဢဵၵ်ႇ တေပႄႉၵိၼ်ႁဝ်းၼၼ်ႉ ဢၼ်ၼႆႉလႄႈ ၽွၼ်းလီ ၶေႃႈထီႉသီႇၼၼ်ႉ လီဢဝ်ၸႂ်ႉဢဝ်တိုဝ်း ႁႂ်ႈၽူႈပဵၼ် ပႃႇႁုသုတ မီးၽွၼ်းလီတႃႇၸိူဝ်ႉၶိူဝ်း ၽႃႇသႃႇသႃႇသၼႃႇ ၼႂ်းႁိူၼ်းၼႂ်းယေး ၼႂ်းတူဝ်ၼႂ်းၸႂ် ဝႃႈၸႂ်တၵႃႇၼၼ်ႉ မၼ်းတေမီးၽွၼ်းလီယႂ်ႇၵႂၢင်ႈ။ ဢၼ်ၼႆႉၵေႃႈ လူဝ်ႇမေႃဢဝ် မေႃၸႂ်ႉမေႃတိုဝ်း။ ၵူၼ်းႁဝ်းၼႂ်းလေႃးၵႃႉတင်းလၢႆၵေႃႈ လီဢၢမ်းလီၵူဝ် တၵႃႇၵူၼ်းၼၢင်းယိင်းၸၢႆးတင်းလၢႆၼေႃႈ။ ပိူၼ်ႈ ဢူဝ်ႈ ငိုၼ်းၶမ်း တႃႇၸႂ်ႉတႃႇတိုဝ်း တႃႇတေလႆႈမႃး ယွၼ်ႉပိူဝ်ႈသင် ၵမ်ႈၽွင်ႈ ႁဵတ်းႁႃလႆႈမႃးတႄႉ ဢမ်ႇၵဵပ်းငိုၼ်းၵဵပ်းတွင်းလႆႈ ဢမ်ႇမေႃၵဵပ်းမေႃႁွမ် ၼႆၵေႃႈ တေၽၵ်းပၼ်ဝႃႈ လွင်ႈတၢင်းဢုၵ်ႉၸႃႇၶူဝ်းၶွင် လႆႈယုပ်ႈယွမ်း ႁူဢွၵ်ႇ လုၵ်ႉၸၢၵ်ႇႁူၶွင်ၼၼ်ႉ မၼ်းမီးယူႇႁူၵ်းႁူ။ ၵမ်ႈၽွင်ႈဝႃႈ ဢူဝ်း မႃးမိူင်းထႆးၼႆႉ မႃးႁိုင်ဝႃႈႁိုင် လႆႈမီးငိုၼ်းမီးတွင်း မီးလူတ်ႉမီးၵႃးမီးႁိူၼ်း တေၵေႃႈတၵ်ႉဝႃႈၸွမ်းပိူၼ်ႈမူတ်းၸၢင်ႇ။ ၵမ်ႈၽွင်ႈၵေႃႈ မႃးထၢမ်ၵဵပ်းငိုၼ်းလႆႈ တေဝႃႈငိုၼ်းတႄႉ ဝၼ်းၼိုင်ႈလႆႈပဵၼ်ႁဵင် ႁဵင်ပၢႆၵေႃႈမီး။ ပေႃးထိုင်လိူၼ်မႃး ၵိုတ်းႁၼ်ၸရၢင်းလၢႆလၢႆၵေႃႈ ႁႃတူဝ်ငိုၼ်းမီး ၵမ်ႈၽွင်ႈတေဝႃႈၼႆၵေႃႈမီး။ မၼ်းတေမီးႁူဢွၵ်ႇမၼ်းယူႇ မီးႁူၵ်းႁူဢႃႈ။ ၵေႃႈၸွမ်းၽြႃးပဵၼ်ၸဝ်ႈဝႃႈၼႃႇ မီးသင်ၵွႆးၵွႆး ၸွင်ႇတေပႃးဝႃႈၼၼ်ႉၼၼ်ႉၼႆ တၵႃႇၶဝ် ၵေႃႈလိူၵ်ႈယွႆႈတူၺ်းဢဝ်ၼႃႇ။ ပေႃးမၼ်းပႃးၵေႃႈ ႁဝ်းလူဝ်ႇဢိုတ်းပႅတ်ႈႁေ ႁူၼၼ်ႉ။ ၼိုင်ႈၼႆႉ ၵူၼ်းတီႈဝႃႇသၼႃႇ ၵိၼ်လဝ်ႈၵိၼ်ယႃႈမဝ်းၵမ် ဢၼ်ၼႆႉၵေႃႈ ႁဵတ်းႁႂ်ႈငိုၼ်းၶမ်းၸၢင်ႈႁူင်ႁၢႆ ဢွၵ်ႇၸၢင်ႈပဵၼ်လႆႈ။ သွင် ဢမ်ႇမီးလွင်ႈမီးတၢင်းသင်သေ ဢမ်ႇတူၺ်းမိုဝ်ႉတူၺ်းယၢမ်းသင်သေ ၵႆႉဢွၵ်ႇတႃႈဢွၵ်ႇတၢင်း ၵမ်ႈၵႃႈတၢင်းၼိုင်ႈ ၵမ်ႈၵႃႈတီႈတၢင်းၼိုင်ႈ ဝႃႈမိူဝ်ႈၶမ်ႈမိူဝ်ႈၶိုၼ်း လိုၵ်ႉလိုၼ်းၶိုၼ်းႁူင်ႈ ၵူဝ်ၵႃႈၵႃႈပႆပႆၼႆ ၸိူင်ႉၼၼ်ၵေႃႈ ဢမ်ႇလီႁဵတ်းႁႂ်ႈ ငိုၼ်းၶမ်းႁဝ်းၸၢင်ႈဢွၵ်ႇ ၸၢင်ႈႁူင်ၸၢင်ႈႁၢႆဝႃႈ ဢၼ်ၼႆႉၼႃႇ ၼႂ်းၽြႃးပဵၼ်ၸဝ်ႈႁေႃးဝႆႉၼႆႉၼႃႇ။ ၶေႃႈထီႉသၢမ်မႃး ႁၢမ်ႈသူင်မိုတ်ႈ ပွႆးလၢမ်းသၽၢင် ၵျေႃႇလူၼ်ႉပူၼ်ႉလိူဝ်ဝႃႈၼႆ။ ပီႈၼွင်ႉတႆးႁဝ်းၼႆႉၵေႃႈ ၼမ်မိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ ၶဝ်ႈပႃးၼႂ်းပီႈၼွင်ႉတႆးႁဝ်း ဝႃႇသၼႃႇၵၢၼ်ႁဵတ်းပွႆးႁဵတ်းလၢမ်းၼႆႉ မူႇဢိမ်ႇႁေပွၵ်ႈ ပီႈၼွင်ႉတႆးႁဝ်းၼႆႉ ၼေႃႈ။ ပွႆးၵွင်ပွႆးမွင်းဢဝ် တင်းၶိုၼ်းတင်းဝၼ်း ၵမ်ႈၽွင်ႈၼႆႉ ပေႃးလိုမ်းလုၵ်ႈလိုမ်းမေး လိုမ်းႁိူၼ်းယိမ်းယေးၵေႃႈမီး ၶဝ်ဝႃႈ။ ၵႃႈတၢင်းၼႃႈတႄႉတႄႉၵေႃႈ မိူၼ်ၸွမ်းပွႆးၵျေႃႇပွႆးလၢမ်း ပွႆးလၢမ်းမႃး ၵႂၢမ်းတႆးၵေႃႈ ၵျေႃႇမႃး မၼ်းလၢမ်းတႄႉတႄႉၵေႃႈ ၵႂႃႇတၢင်းၼႃႈတႄႉ မူတ်းလင် ၸိူင်ႉၼႆၵေႃႈမီး ႁဵတ်းႁႂ်ႈငိုၼ်းၶမ်းႁဝ်း ၸၢင်ႈႁူင်ၸၢင်ႈႁၢႆ။ ပိူၼ်ႈႁဵတ်းၵၼ်လႆႈပဵၼ်ငိုၼ်းမိုၼ်ႇ ငိုၼ်းသႅၼ် ငိုၼ်းလၢၼ်ႉ ႁဝ်းယင်းၵၢဝ်ႈၼႃႈၵိုပ်ႈၼႃႈလႆႈ ယွၼ်ႉပိူဝ်ႈႁဝ်းၵုမ်ႇၵျေႃႇၵုမ်ႇမူၼ်ႈၵွႆး။ ဢၼ်ၼႆႉၵေႃႈ ၸၢင်ႈႁဵတ်းႁႂ်ႈငိုၼ်းၶမ်းႁဝ်း ယုပ်ႈယွမ်းလႆႈ။ ၶေႃႈထီႉသီႇမႃး သူင်မိုတ်ႈ ဝႃႇသၼႃႇၽၢႆႇတေႃႇၽၢႆႇလွင်းဝႃႈ။ ၵမ်ႈၽွင်ႈၵေႃႈ ၵၢၼ်တေႃႇၵၢၼ်လွင်းၼႆႉ မီးလၢႆမဵဝ်းလူး ၼႃႇ လွင်းၽၢႆႇၵဵဝ်ႇၵႃႇႁၢႆးလူး သိုဝ်ႉထီႇသိုဝ်ႉႁူၺ် လၢႆဢၼ်လၢႆမဵဝ်း လႄႈ ၶွင်ၵဵၼ် လၢႆဢၼ်လၢႆမဵဝ်း မိူင်းႁဝ်းမိူဝ်ႈလဵဝ်ၼႆႉၼႃႇ သိုၵ်းမၢၼ်ႈၶဝ် ပိူၼ်ႈမႃးပိုတ်ႇပၢင်တေႃႇပၢင်လွင်းဝႃႈ တင်ႈတႄႇၶဝ်လႆႈယိုတ်းဢမ်းၼၢတ်ႈမႃးၼႆႉ မႃးပွႆႇၼႂ်းမိူင်းတႆးႁဝ်း ၼင်ႇႁိုဝ်တႆးႁဝ်း ပေႃးတေဢမ်ႇဝူၼ်ႉၵၢၼ်ဝၢၼ်ႈၵၢၼ်မိူင်း ဢမ်ႇဝူၼ်ႉ ၵၢၼ်သိုဝ်ႉၵၢၼ်သိူဝ်ၼၼ်ႉ ဢမ်ႇဝူၼ်ႉလွင်ႈလိူတ်ႈလွင်ႈမႆႈၼႃႇ ဢဝ်တင်းၵျေႃႇတင်းသိူဝ်ၼၼ်ႉ ပၢင်တေႃႇပၢင်လွင်းမႃးပွႆႇ ပိုၼ်ၽႄႈၼႂ်းမိူင်းတႆး တႄႉတႄႉၼႂ်းမိူင်းၶဝ်လႆႈၵမ်ႈပွႆႇ။ ဢၼ်ၼႆႉၵေႃႈ တႆးႁဝ်း ပီႈၼွင်ႉၼႂ်းမိူင်းႁဝ်းၵေႃႈ လူဝ်ႇလႆႈ မေႃမီးပိၺ်ႇၺႃႇႁူႉတၼ်းပိူၼ်ႈ ပေႃးဢမ်ႇႁူႉၵေႃႈ ႁဝ်းၵေႃႈၵွႆလႃႈ မိူၼ်ၵၼ်ဝႃႈ။ ဢၼ်ၼႆႉ ပေႃးႁဝ်းသူင်မိုတ်ႈလွင်ႈတေႃႇတၢင်းလွင်း ပူၼ်ႉတူၼ်ႈလိူဝ်ၼႃႇၵေႃႈ ႁဵတ်းႁႂ်ႈ ႁူးဢွၵ်ႇငိုၼ်းႁဝ်းၵေႃႈ ၸၢင်ႈႁူး ဢမ်ႇၸၢင်ႈၵဵပ်းငိုၼ်းၵဵပ်းတွင်းလႆႈ ၼႆႉၵေႃႈ ၸၢင်ႈပဵၼ်လႆႈဝႃႈ။ ၶေႃႈထီႉႁႃႈ မီးမိတ်ႈသူၺ်ႇတူၺ်းၵေႃႈ ဢၵျၢင်ႉတၢင်းၵၢမ်ႇဢမ်ႇလီဝႃႈ ၼႆႉ ၶဝ်ႈမႃးပႃးၼၼ်ႉၼႆလူးၼႆႉ။ မိူဝ်ႈလဵဝ်ၼႂ်းမိူင်းႁဝ်းၼေႃႈ ဢဝ်တႆးၵေႃႉပဵၼ်ယႂ်ႇ တႆးၵေႃႉပေႃးမႆႈပဵၼ်တႆးၵေႃႉလီၼၼ်ႉ ၵေႃႈၶႅၼ်းႁႃတီႈဝႃႈမီး ပေႃးဢမ်ႇဢဝ်တႆးၵေႃႉတီႈမၼ်းလီတႄႉႁဝ်းၼၼ်ႉ မိူဝ်ႈပႃးမႃးဢေႇၼႃႇ မိူဝ်ႈႁဝ်းၵႂႃႇၼမ်ၶိုၼ်းၼႆႉၼႃႇ တႆးၵေႃႉမီးလၢႆမဵဝ်းလူးၼႃႇ။ မိူဝ်ႈထူပ်းၽေးမႃးႁႃ ပေႃးဝၢႆးတၢမ်ၶွပ်ႈ တႆးၵေႃႉၸိူဝ်းၼႆႉၵေႃႈမီး တႆးၵေႃႉတီႈဝႃႈ ၵေႃႉတေႃႇလွင်းတႃႇပိူၼ်ႈ ၵေႃႉလႄႇသိူၼ်ၽိတ်းယိင်း ၵေႃႉသူႇယႃႈၵိၼ်မဝ်း ၵေႃႉလႅၼ်ၵဝ်းလိင်ႇလိူမ်ႈ ၵေႃႉမေႃၾၢင်ႁႂ်ႈယုမ်ႇ ၵေႃႉတီႈငုမ်ႇႁိမ်ဢဝ် ဢၼ်ၼႆႉ ၸိူဝ်းၼႆႉ ၸၵ်းၵႂႃႇပဵၼ်တႆးၵေႃႉယွၵ်းလၢႆလၢႆလူး ၸိူဝ်းၼႆႉၼႃႇ။ ၸူဝ်ႈႁဝ်းတေႃႇႁဝ်းလွင်း ၸူဝ်ႈႁဝ်းႁႃလႄႇမေးယႃႈမေးယိင်း ၵႂႃႇသူႇယဝ်ႉ လဝ်ႈၵိၼ်ယႃႈ ၵႂႃႇႁႃလႅၼ်ႁႃၵဝ်းလိင်ႇလိူမ်ႈပိူၼ်ႈ ၵေႃႉမေႃၸူဝ်ႈၵဝ်ႇၽၢမ်းႁႂ်ႈပိူၼ်ႈပေႃးယုမ်ႇႁဝ်းၼၼ်ႉ ၵူၼ်းတီႈၵႂႃႇဢထမ်ႇမတဵၵ်းတဵင်ပိူၼ်ႈ ၸိူဝ်းၼႆႉၵေႃႈမီးၼႃႇ။ လဵဝ်ၼၼ်ႉၵေႃႈ လဵဝ်ၼၼ်ႉၵေႃႈ ၵေႃႈတႆးၵေႃႉမီးလၢႆမဵဝ်း ဢၼ်ၺႃးတရႃႇတထု တႆးၵေႃႉၵႅၵ်ႉ ၼႆဝႃႈၼၼ်ႉၵေႃႈမီးလူးၼႃႇ။ မိူဝ်ႈပႃးမႃး မိူဝ်ႈမႃးမိုဝ်းၽၢင်လၢႆ ဢဝ်ၶူဝ်းႁၢႆၵႂႃႇပႅတ်ႈဝႃႈ။ မိူဝ်ႈမႃး မႃးမိူင်းပဝ်ႇမိူဝ်ႈလၢႆ ဢဝ်ၶူဝ်းမႃးယွၼ်းၵူႈယွၼ်းႁဵမ် ဢဝ်ၵႂႃႇဢဝ်ႁၢႆလၢႆပႅတ်ႈ မႃးႁဵတ်းၼႃႈတႅၼ်း ၸိူဝ်းၼၼ်ႉၵေႃႈ ပိူၼ်ႈႁွင်ႉဝႃႈပဵၼ်တႆးၵေႃႉဢမ်ႇလီ။ မိူဝ်ႈပႃးမႃးၵႄႇၼႃႇ ပေႃးၵႂႃႇၼမ်ၶိုၼ်းၼႃႇ ဢဝ်မႃးဢီး ဢဝ်မၢၵ်ႇမႆႉမၢၵ်ႇတွၵ်ႇ မႃးယိုတ်းမႃးပၼ်ၼႆႉ တေဢဝ်ၶႂ်ႈလႆႈၵေႃႈ ယွၼ်းငိုၼ်းယွၼ်းၶမ်း ၶႂ်ႈလႆႈၶဝ်ႈ ၶႂ်ႈလႆႈဢၼ်ၼၼ်ႉၵႂႃႇၼႆႉ မီးၵေႃႈမီးၼႃႇ။ ဢၼ်ၼႆႉၵေႃႈလီၵူဝ်။ မိူဝ်ႈၺႃးၽေးမႃးႁႃ ပေႃးဝၢႆးတၢမ်ၵေႃႈ ၵူၺ်းမီးတၢင်းလိူတ်ႇလွၼ်ႉမႆႈၸႂ်မႃးလႄႈ မႃးႁႃႁဝ်း ပေႃးၶဝ်လႆႈလီလႆႈမျၢတ်ႈလႆႈၵတ်းယဵၼ်ၵေႃႈ ဢမ်ႇၶူပ်းၸႂ်လႆႈႁဝ်း ၸိူင်ႉၼႆၵေႃႈ ၸွင်ႇမီးယူႇ။ တႃႇပုၼ်ႈပိူၼ်ႈဢမ်ႇထၢင်ႇ ၶႂ်ႈၵိူဝ်မၢင်ႇႁင်းမၼ်းၼႃႇ။ တႃႇပုၼ်ႈပိူၼ်ႈတေလႆႈလီလႆႈၵတ်းလႆႈယဵၼ် ႁႂ်ႈမိူၼ်ႁဝ်းၼၼ်ႉ ဢမ်ႇဝူၼ်ႉ ဢမ်ႇၶႂ်ႈၸႂ်ၸဵၼ်ၸႃႉ ၶႂ်ႈလီတႃႇမၼ်း ၶႂ်ႈလႆႈတႃႇမၼ်းၵူၺ်း။ ၸိူင်ႉၼႆၵေႃႈ ပဵၼ်တႆးၵေႃႉတီႈမၼ်းဢမ်ႇလီၼၼ်ႉလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ၶၢဝ်းယၢမ်းၵေႃႈ 5 မူင်းယဝ်ႉၼေႃႈ။ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၵေႃႈ တေလႆႈၽၢတ်ႇလႆႈယၢၼ်ၵၼ်ၵႂႃႇထႅင်ႈၵမ်းၼိုင်ႈ။ ၵေႃႈယိၼ်းၸူမ်းသိူဝ်းၸွမ်း ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် တေလႆႈထွမ်ႇငိၼ်းတြႃး ၼႂ်းဝၼ်းမိူဝ်ႈၼႆႉၵေႃႈ လဵၼ်ႈၵႂၢမ်းယွႆႈဢမ်ႇလႆႈ မႂ်းပိူၼ်ႈၸၢင်ႈၸပ်းႁဝ်း ၸိူင်ႉၼႆၸႃႉၵႂႃႇလႄႈ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် မေႃထိင်းတူဝ်ထိင်းၸႂ် ယူႇလီၵိၼ်ဝၢၼ် မီးၸူၵ်ႈမီးလၢပ်ႈ ႁႂ်ႈမေႃယူႇမေႃသဝ်း မေႃႁႃငိုၼ်းႁႃတွင်း ႁႂ်ႈမီးၸူၵ်ႈမီးလၢပ်ႈ ၼွၼ်းလပ်းၽၼ်လီ ႁၢင်ႈၽၢင်မၼ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေ တေၽၢတ်ႇယၢၼ် ပေႃႈမႄႈတၵႃႇၶဝ်ၵႂႃႇၵွၼ်ႇ ၽူႈဝႃႈဝၼ်းၸၼ်ႉၼႃႈၵေႃႈ ၵွႆႈမႃးထူပ်းမႃးၺႃးၵၼ်ထႅင်ႈ။ တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။